မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉတႆး ဢူၺ်းၵေႃႉဢူၺ်းသႄႈ တင်းမူတ်းတင်းသဵင်ႈ တီႈဢၼ်ယူႇၼိူဝ်လႅင်း ဢၼ်မႃးပိုတ်ႇႁၼ်ၶလိပ်ႉ တီႈဢၼ်ၶႃႈႁဝ်းတေထၢႆႇဝၼ်းမိူဝ်ႈၼႆႉၼႆႉၶႃႈၼႃႇ။ ဝၼ်းမိူဝ်ႈၼႆႉၶႃႈ မီးပိုၼ်းဢၼ်ၼိုင်ႈ တေမႃးလၢတ်ႈၼႄ တေႃႇတႆႇၶႆႈၼႄ ပီႈၼွင်ႉဢူၺ်းၵေႃႉၶဝ်ၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ပိုၼ်းဝဵင်းလႃႈသဵဝ်ႈၶႃႈ။ ပိုၼ်းဝဵင်းလႃႈသဵဝ်ႈၼႆႉ တေမီးလၢႆလၢႆၵေႃႉ လၢႆလၢႆၸဝ်ႈ ယၢမ်ႈလၢတ်ႈၼႄ ယၢမ်ႈဢတ်းဢၢၼ်ႇမႃးယဝ်ႉ။ ၵူၺ်းၵႃႈဝႃႈ ဢၼ်ၼႆႉတႄႉၵေႃႈ ၶႃႈၵေႃႈၶိုၼ်းဢဝ်မႃးၼႂ်းလၢတ်ႈၼႂ်းဢၼ်ၼႆႉၶွင်ၶႃႈၼၼ်ႉၶႃႈၼႃႇ။ ႁႄႉလႄႈ ဝၼ်းမိူဝ်ႈၼႆႉ ပိုၼ်းမိူင်းလႃႈသဵဝ်ႈႁဝ်းၶႃႈၼႆႉ တေပဵၼ်ၸိူင်ႉႁိုဝ်ၼႆ ပီႈၼွင်ႉဢူၺ်းၵေႃႉႁဝ်းၶဝ် ႁဝ်းမႃးထွမ်ႇတူၺ်းၵႂႃႇၸွမ်းၵၼ်ၶႃႈ။ ၶႃႈယုမ်ႇယမ်ဝႃႈ ထိုင်တီႈဝႃႈ မၢင်ၵေႃႉၼႆႉ တေပဵၼ်ၵူၼ်းမိူင်းလႃႈသဵဝ်ႈႁဝ်းသေတႃႉၵေႃႈ တေဢမ်ႇယၢမ်ႈႁူႉပိုၼ်းမၼ်းၵေႃႈတေမီး၊ ၸိူဝ်းဢၼ်ယၢမ်ႈႁူႉပိုၼ်းမၼ်းၵေႃႈတေမီး၊ ၸိူဝ်းဢၼ်ယၢမ်ႈလႆႈယိၼ်းၵေႃႈတေမီး၊ ၸိူဝ်းဢၼ်ဢမ်ႇယၢမ်ႈလႆႈယိၼ်းၵေႃႈတေမီး၊ ၸိူဝ်းဢၼ်ယၢမ်ႈလႆႈလူဢၢၼ်ႇၼႂ်းပပ်ႉလိၵ်ႈၵေႃႈတေမီး၊ ၸိူဝ်းဢၼ်ဢမ်ႇယၢမ်ႈလႆႈလူဢၢၼ်ႇၼႂ်းပပ်ႉလိၵ်ႈၵေႃႈတေမီးၼၼ်ႉၶႃႈၼႃႇ။ ႁႄႉလႄႈ မိူဝ်ႈၼႆႉၶႃႈ တေဢဝ်တိုဝ်ႉတၢင်းဢၼ်ၼႆႉသေ မႃးတေႃႇတႆႇၶႃႈၼႄ ဢူၺ်းၵေႃႉႁဝ်းၶဝ် လွင်ႈပိုၼ်းပဵၼ်မႃးဝဵင်းလႃႈသဵဝ်ႈ ၼင်ႇႁိုဝ်ပေႃးတေလႆႈႁူႉၵႂႃႇၸွမ်းၵၼ်ၼၼ်ႉ ႁဝ်းၶႃႈထွမ်ႇတူၺ်းၵႂႃႇၸွမ်းၵၼ်ၶႃႈ။ ဝဵင်းလႃႈသဵဝ်ႈ ဝဵင်းလႃႈသဵဝ်ႈၼႆႉ ပဵၼ်မိူင်းတႆး ၼင်ႇပၢတ်ႈသွင် မိူင်းတႆးထီႉသွင် ဢၼ်ယူႇတီႈၼႂ်းၸိုင်ႈမိူင်းႁူမ်ႈတုမ်မိူင်းမၢၼ်ႈ ပဵၼ်ငဝ်ႈၸိုင်ႈမိူင်းတႆး မိူင်းတႆးပွတ်းႁွင်ႇၶႃႈဢေႃႈ။ မိူင်းလႃႈသဵဝ်ႈၼႆႉ မီးၼႂ်းၸႄႈဝဵင်းလႃႈသဵဝ်ႈ ၸႄႈတွၼ်ႈလႃႈသဵဝ်ႈ ၸႄႈမိူင်းတႆး မိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈဢေႃႈ။ ဝဵင်းလႃႈသဵဝ်ႈ ဢၼ်ပဵၼ်ငဝ်ႈၸိုင်ႈမိူင်းတႆးပွတ်းႁွင်ႇယၢမ်းလဵဝ်ၼႆႉ လုၵ်ႉတီႈၶေႃႈၵႂၢမ်းတႆး ဢၼ်မီးတီႈပွင်ႇ ထႃႇၼတီႈယူႇၼႆသေ ယွၼ်ႉပိူဝ်ႈဝႃႈ မီးၽၢႆႇတႂ်ႈၼမ်ႉသဵဝ်ႈ ပဵၼ်လၢႆသဵဝ်ႈလႄႈ ၸင်ႇႁွင်ႉဝႃႈ လၢႆသဵဝ်ႈ။ ႁိုင်မႃး ၶေႃႈၵႂၢမ်းလႅၵ်ႈလၢႆႈယဵၼ်းပဵၼ် လႃႈသဵဝ်ႈၵႂႃႇၼႆၶႃႈဢေႃႈ။ ဝဵင်းလႃႈသဵဝ်ႈၼႆႉ ၶိုၼ်ႈၸိုဝ်ႈမိူင်းႁူမ်ႈတုမ်မျၢၼ်ႇမႃႇ ၶိုၼ်ႈၸိုဝ်ႈမိူင်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈၼေႃႈ။ ထွမ်ႇတူၺ်းလီလီၶႃႈ။ ၸႄႈမိူင်းပဵၼ်ၸႄႈမိူင်းမိူင်းတႆးၶႃႈၼေႃႈ။ ၸႄႈတွၼ်ႈပဵၼ်ၸႄႈတွၼ်ႈလႃႈသဵဝ်ႈ။ ၸႄႈဝဵင်းပဵၼ်ၸႄႈဝဵင်းလႃႈသဵဝ်ႈ။ တၢင်းသုင်မၼ်း တီႈမိူင်းလႃႈသဵဝ်ႈၼႆႉ သုင်ၵႂႃႇၼမ်ႉပၢင်ႇလၢႆႇ 2737 ထတ်း။ ပေႃးပဵၼ်မီႇတႃႇၵေႃႈ တေပဵၼ် 834 မီႇတိူဝ်ႇၼႆၶႃႈၼေႃႈ။ ႁူဝ်ၼပ်ႉၵူၼ်းမိူဝ်ႈပီ 2014 ၶႃႈၼႃႇ။ ႁူဝ်ၼပ်ႉၵူၼ်းဢၼ်ယူႇသဝ်းၼႂ်းဝဵင်းလႃႈသဵဝ်ႈ မိူဝ်ႈပီ 2014 ၼႆႉ ဝဵင်းၼႂ်းမိူင်းတႆး တေမီးယူႇ 323,405 ၵေႃႉ။ ၼႂ်းဝဵင်း တေမီးယူႇ 174,335 ၵေႃႉ။ ဝၢၼ်ႈၼွၵ်ႈ တေမီးယူႇ 149,070 ၵေႃႉ။ သႃႇသၼႃႇၵိူဝ်းယမ် ဢၼ်တီႈၵူၼ်းမိူင်းပီႈၼွင်ႉလႃႈသဵဝ်ႈႁဝ်း ၼပ်ႉယမ်တႄႉၵေႃႈ ပဵၼ်ၵမ်ႈၼမ်ပဵၼ်ပုတ်ႉထၽႃႇသႃႇၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ပိုၼ်းပွတ်းဢွၼ်ႇတွၼ်ႈၼိုင်ႈၼၼ်ႉၶႃႈၼႃႇ။ ပိုၼ်းဝဵင်းလႃႈသဵဝ်ႈ ပၢၼ်မိုၼ်ႉသိုၼ်းၵွၼ်ႇ ႁိုင်လွၼ်ႇပူၼ်ႉမႃး မိူဝ်ႈၵူႈပွၵ်ႈပွၵ်ႈၼၼ်ႉ တီႈႁိမ်းမိူင်းတဵမ် မိူဝ်ႈလဵဝ်မီးဝႆႉၽၢႆႇဢွၵ်ႇဝဵင်းလႃႈသဵဝ်ႈ ဢၼ်ၼႆႉပဵၼ်မိူင်းၸွၵ်ႉ ဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈပဵၼ်ဝဵင်းလႄႈ ၸင်ႇႁွင်ႉဝႃႈဝဵင်းၸွၵ်ႉ ၼႆၵေႃႈဝႃႈၶႃႈယဝ်ႉ။ ဝဵင်းၸွၵ်ႉၼႆႉ မီးတီႈဝၢၼ်ႈၵဝ်ႇၵုၼ်ႁီႈ မိူဝ်ႈလဵဝ်ၼႆႉယဝ်ႉ။ ၵွပ်ႈတၢင်းၶဝ်ႈၵႂႃႇၸူးမၼ်း ၶၢမ်ႈၼမ်ႉၶၢမ်ႈတႃႈ ၶၢမ်ႈၼႃးၵႂႃႇမႃးပႆယၢပ်ႇလႄႈ တီႈဝဵင်းၼၼ်ႉ မီးၶုၼ်ပႃးၼိုင်ႈ မၼ်းၸဝ်ႈၸင်ႇၶၢႆႉဢွၵ်ႇမႃး တႄႇတင်ႈႁၢင်ႈႁေႃ တီႈဝူင်ႈၵၢင်ၼွင်သဵဝ်ႈ လႄႈ ၼွင်လူင် ဢၼ်မီးပႃႈဝၼ်းတူၵ်း မိူင်းၼွင်မူဝ် မိူဝ်ႈလဵဝ်ၼႆႉၼႆၶႃႈဢေႃႈ။ ၶုၼ်ပႃးၼႆႉ မီးဝႆႉလုၵ်ႈယိင်းသၢဝ်သၢမ်ၼၢင်းၼႆၶႃႈဝႃႈၼေႃႈ။ မၼ်းဝူၼ်ႉဝႃႈ ၼင်ႇႁိုဝ်လုၵ်ႈယိင်းမၼ်း တေဢမ်ႇလႆႈၵႂႃႇဢၢပ်ႇၼမ်ႉယၢဝ် ဢဵၼ်ၼမ်ႉလူင် ၵူဝ်ပဵၼ်ၽေးၶဵၼ် ဝႃႈၼႆသေလႄႈ ၸင်ႇၸႂ်ႉၽွင်းမိူင်းၶဝ် ၵႂႃႇႁဵတ်းတီႈလဵၼ်ႈတီႈဢၢပ်ႇၼမ်ႉ ပုၼ်ႈတႃႇလုၵ်ႈယိင်းမၼ်း တီႈဢၼ်မီးၼမ်ႉဢုၼ်ႇၼၼ်ႉၶႃႈၼႃႇ။ မိူဝ်ႈလဵဝ်ၵေႃႈ ပဵၼ်ဝႆႉၼမ်ႉဢုၼ်ႇ တီႈၼမ်ႉဢုၼ်ႇလႃႈသဵဝ်ႈ ဢၼ်ပဵၼ်ၵႂၢမ်းမၢၼ်ႈၶဝ်ႁွင်ႉဝႃႈ ယေႇပူႇၸၢၼ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၵႂႃႇႁဵတ်းတီႈၼၼ်ႈၼႆၶႃႈဝႃႈၼေႃႈ။ ထိုင်ၼင်ႇဝၼ်းၼိုင်ႈ မိူဝ်ႈၽွင်းၶဝ်ပီႈၼွင်ႉသၢမ်ၼၢင်း ၵႂႃႇဢၢပ်ႇၼမ်ႉၼၼ်ႉ မီးၼၵႃးလူင်တူဝ်ၼိုင်ႈ ၸင်ႇတိၵ်ႉၺွပ်းဢဝ်ၼၢင်းၵၢင်ၼၼ်ႉသေ ႁႃလၢႆၶဝ်ႈၵႂႃႇတီႈၼႂ်းၼွင်လူင်ၼႆယဝ်ႉ။ ၵွပ်ႈၼၼ်လႄႈ ၼၢင်းလူင်ၼၢင်းဢွၼ်ႇ ၸင်ႇမႃးမွၵ်ႇလၢတ်ႈတီႈၶုၼ်ႁေႃၶမ်းသေ ၽွင်းမိူင်းၶဝ်သေ ၸင်ႇဢွၼ်ၵၼ်ၵႂႃႇသွၵ်ႈတူၺ်းၵေႃႈ ဢမ်ႇလႆႈႁၼ်သင်၊ လႆႈႁၼ်ႁူးလူမ်ႇ ႁူးလူမ်ပိုင်ႈၼမ်ႉ ၶုၼ်ၼၼ်ႉၵူၺ်းၼႆလႄႈ ၶုၼ်လူင်ၸင်ႇလၢတ်ႈဝႃႈ ၵူဝ်ပဵၼ်ၽေးမိူဝ်းၼႃႈ ၵူဝ်ၵူၼ်းၵႂႃႇၵဝ်း ၵူဝ်ၵူၼ်းၶဝ် ၵူဝ်ၵူၼ်းဢမ်ႇႁူႉသေ တူၵ်းလူင်းၵႂႃႇ ဝူဝ်းၵႂၢႆးၶဝ်တူၵ်းလူင်းၵႂႃႇ ဝႃႈၼၼ်သေ ၸင်ႇၸႂ်ႉသၢၼ်ၶႅင်လဵၵ်းသေ ၵႂႃႇႁူမ်ႇတုမ်ဝႆႉၼႆၶႃႈဝႃႈၼေႃႈ။ ဝၢႆးသေၼၼ်ႉ ၶုၼ်လူင်ၸင်ႇဝႃႈ တႃႇလုၵ်ႈယိင်းသွင်ၼၢင်းလႄႈ ၼၢင်းၼႂ်းႁေႃၶဝ်ၼၼ်ႉ ၽွင်းမိူင်းၶဝ် ဢွၼ်ၵၼ်ႁဵတ်းပၼ်တီႈလဵၼ်ႈတီႈဢၢပ်ႇၼမ်ႉ ၽၢႆႇၸၢၼ်းႁေႃ တၢင်းၼွင်ၸၢၼ်းၼၼ်ႉတႃႉၼႆလႄႈ ၶဝ်ၵေႃႈၸင်ႇၵႂႃႇႁဵတ်းပဵၼ် ၶႅမ်ႉၶႅမ်ႉလႅပ်ႈလႅပ်ႈယူႇယဝ်ႉ ဢမ်ႇႁိုင်ဢမ်ႇၼၢၼ်း ထိုင်မႃးပွၵ်ႈၼိုင်ႈ မီးၵႃႇၸႂ်လူင် လုၵ်ႉၼႂ်းႁူၺ်ႈလူင်ဢွၵ်ႇမႃး ၺႃးမႅၼ်ႈယၢမ်း သွင်ပီႈၼွင်ႉဢၢပ်ႇၼမ်ႉ ၼုင်ႈၶူဝ်းယဝ်ႉ ဢၢင်ႈဝၢႆႇပွၵ်ႈၸူးႁၢင်ႈၸူးႁေႃၼၼ်ႉလႄႈ ၵႃႇၸႂ်ၼၼ်ႉၵေႃႈ ၸင်ႇမႃးသႅဝ်ႈဢဝ်သွင်ပီႈၼွင်ႉသေ မိၼ်ၽၢႆႈလူင်းမႃးၸွမ်းၵႄႈၼမ်ႉယၢဝ်းၶႃႈၼေႃႈ။ မိူဝ်ႈလဵဝ် ၵႄႈၼမ်ႉယၢဝ်းၼႆႉ ပဵၼ်ၼမ်ႉယၢဝ်း ပဵၼ်မႄႈၼမ်ႉဢၼ်လွမ်ႉႁွပ်ႈဝဵင်းႁဝ်းဝႆႉၼၼ်ႉၶႃႈၼႃႇ။ တီႈၼႆႈၵေႃႈ ပိူဝ်ႈၵႃႇၸႂ်မႃးသႅဝ်ႈပီႈၼွင်ႉသွင်ၵေႃႉလႄႈ ၸပ်းထိုင်ဝႆႉၼွင်သဵဝ်ႈၼႆ တေႃႇထိုင်ယၢမ်းမိူဝ်ႈလဵဝ်ယဝ်ႉ။ ၵႃတူဝ်ၼၼ်ႉ လူင်းမႃးတိၵ်းတိၵ်း မႃးၽႅဝ်တီႈလွႆမူဢိူၵ်ႇ ဢၼ်ဝႃႈၼၼ်ႉသေ ၸင်ႇငႅၵ်းၶဝ်ႈဝွင်ႇလွႆၼၼ်ႉၵႂႃႇ မႃးပွၵ်ႈသႂ်ႇဝၢၼ်ႈဢွၼ်ႇဝၢၼ်ႈၼိုင်ႈ ဝၢၼ်ႈၼၼ်ႉ ၸင်ႇၸပ်းႁွင်ႉဝႃႈ ဝွင်ႇၵႃၸႂ်ၼႆသေ ႁိုင်မႃးသမ်ႉဢွၼ်ၵၼ်ႁွင်ႉဝႃႈ မွင်ႇၵႃၸႂ်ၼႆ တေႃႇထိုင်မိူဝ်ႈလဵဝ်ၶႃႈယဝ်ႉ။ မိူဝ်ႈလဵဝ် ဝၢၼ်ႈလုၵ်ႈၼႆႉ ၶၢႆႉဢွၵ်ႇမႃးယူႇၽၢႆႇတူၵ်းဝၢၼ်ႈၼႃးလီဝၢၼ်ႈၵဝ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ပိုၼ်းမိူင်းလႃႈသဵဝ်ႈႁဝ်းၼၼ်ႉၶႃႈၼႃႇ။ ၵႃၸႂ်ၼၼ်ႉ ၸင်ႇမိၼ်လူင်းမႃးတိၵ်းတိၵ်း မႃးၶၢမ်ႈတႃႈႁၢတ်ႇၵႃ။ မိူဝ်ႈၼၼ်ႉ ပိူၼ်ႈဢမ်ႇႁွင်ႉဝႃႈႁၢတ်ႇၵႃ ၵွပ်ႈပိူဝ်ႈဝႃႈ ၼင်ႇႁိုဝ် ၼႂ်းႁိုဝ်ၼမ်ႉၼမ် ဢမ်ႇၸၢင်ႈၶၢမ်ႈ ပေႃးထိုင်မႃးၶၢဝ်းႁႅင်ႈ ၸင်ႇၶၢမ်ႈလႆႈလႄႈ ၸင်ႇႁွင်ႉဝႃႈတႃႈႁႅင်ႈၼႆယဝ်ႉ။ ဝၢၼ်ႈႁၢတ်ႇၵႃၼႆႉၵေႃႈ ႁွင်ႉဝႃႈဝၢၼ်ႈတႃႈႁႅင်ႈၼႆၼင်ႇၵဝ်ႇဢေႃႈ။ ၵႃၸႂ်တူဝ်ၼၼ်ႉ မႃးၶၢမ်ႈတီႈတႃႈၼၼ်ႉလႄႈ ၸပ်းၸိုဝ်ႈမႃးဝႃႈ တႃႈႁၢတ်ႇၵႃၼႆၶႃႈဢေႃႈ။ ပေႃးၵႃၸႂ်တူဝ်ၼၼ်ႉ ပူၼ်ႉတႃႈၼၼ်ႉသေ ၽႅဝ်မႃး ၼႂ်းဝၢၼ်ႈတႃႈႁႅင်ႈၼၼ်ႉ ၵူၼ်းဝၢၼ်ႈၶဝ် ဢွၼ်ၵၼ်ဝႃႈ ၵႃမႃးယဝ်ႉ ၵႃမႃးယဝ်ႉ။ ၵမ်ႈၽွင်ႈၵေႃႈဝႃႈ ဢဝ်ၵွင်ႈႁၢတ်ႇလႄႈ ၼႆလႄႈ တႄႇဢဝ်ၼၼ်ႉမႃး ၸင်ႇႁွင်ႉၸွမ်းၵႃလႄႈ ၸင်ႇႁွင်ႉဝႃႈ ၵွင်ႈႁၢတ်ႇၼႆသေ ပဵၼ်မႃး ဝၢၼ်ႈႁၢတ်ႇၵႃၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ဝၢၼ်ႈႁၢတ်ႇၵႃၼႆႉၵေႃႈ ယင်းတိုၵ်ႉမီးယူႇၶႃႈၼႃႇ။ မီးပီႈၽၢႆႇဢွၵ်ႇတၢင်းၵႃး တၢင်းၶဝ်ႈၵႂႃႇဝၢၼ်ႈၼမ်ႉဢုၼ်ႇ ယူႇပူႇၸၢၼ်းၼၼ်ႉၶႃႈၼႃႇ။ ၵႃၸႂ်တူဝ်ၼၼ်ႉ သိုပ်ႇၶဝ်ႈဝၢၼ်ႈၼၼ်ႉမႃးသေ ၽႅဝ်မႃးတီႈၵၢတ်ႇယၢဝ်း မိူဝ်ႈလဵဝ်ၼႆသေ မိၼ်သႅဝ်ႈၵႂႃႇသႅဝ်ႈမႃး သႅဝ်ႈၵႂႃႇတၢင်းတူၵ်း တၢင်းႁွင်ႇ တၢင်းၸၢၼ်း တၢင်းဢွၵ်ႇ ယဝ်ႉသမ်ႉ ၸင်ႇမိၼ်သႅဝ်ႈၶိုၼ်ႈၸွမ်းၼမ်ႉသဵဝ်ႈၶိုၼ်ႈၼၼ်ႉလႄႈ ၸင်ႇႁွင်ႉဝႃႈ လၢႆႇသဵဝ်ႈၼႆယဝ်ႉ။ ပီယၢဝ်းၶၢဝ်းႁိုင်မႃးၵေႃႈ လႆႈလႅၵ်ႈလၢႆႈပဵၼ်ၵႂႃႇ လႃႈသဵဝ်ႈၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပိုၼ်းမိူင်းလႃႈသဵဝ်ႈႁဝ်း ၽိူဝ်ႇၽႂ်ဢမ်ႇႁူႉ ဢမ်ႇယၢမ်ႈယိၼ်းၼႆၵေႃႈ ဢွၼ်ၵၼ်ထွမ်ႇတူၺ်းၶႃႈၼေႃႈ။ ၵႃၸႂ်တူဝ်ၼၼ်ႉ ၽႅဝ်မႃးတီႈႁိမ်းလွႆတၢင်းဢွၵ်ႇၼၼ်ႉသေ ၶိုၼ်းငွၵ်းမႃးတၢင်းၸၢၼ်း မႃးၽႅဝ်ႁိမ်းလွႆ ဢၼ်ပဵၼ်ၵၢတ်ႇမိူဝ်ႈလဵဝ်ၼႆႉသေလႄႈ မိၼ်ၽၢႆႈၵႂႃႇၽၢႆႈမႃးလႄႈ ၵူၼ်းၵမ်ႈၽွင်ႈ ၸင်ႇမုင်ႈႁၼ်သေ ဢွၼ်ၵၼ်ႁွင်ႉပၢဝ်ႇဝႃႈ ယဵဝ်ႈလူင်းဢိူဝ်ႈ ယဵဝ်ႈလူင်းဢိူဝ်ႈ ၼႆလႄႈ ၸင်ႇၸပ်းၸိုဝ်ႈႁွင်ႉဝႃႈ လွႆယဵဝ်ႈလူင်ၼႆၶႃႈဝႃႈၼေႃႈ။ မိူဝ်ႈတီႈၸႃႉမၼ်း တီႈလွႆယဵဝ်ႈၼႆႉ ႁွင်ႉဝႃႈ ယဵဝ်ႈလူင်။ ယဵဝ်ႈလူင်ၼႆႉ မၢႆထိုင်ဝႃႈ ယဵဝ်ႈ ပဵၼ်ၼူၵ်ႉမဵဝ်းၼိုင်ႈၶႃႈၼေႃႈ။ ပိူၼ်ႈႁွင်ႉဝႃႈ ယဵဝ်ႈ ၶႂ်ႈမိူၼ်ႁုင်ႉၸိူင်ႉၼႆၶႃႈယူႇၼေႃႈ။ ၶဝ်ဢၼ်ယွပ်း ဢၼ်ၸဝ်ႈယိင်းဢွၼ်ႇမႃးသွင်ၵေႃႉၼၼ်ႉၶႃႈၼႃႇ ၸဝ်ႈၼၢင်းဢွၼ်ႇၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ၸင်ႇလႆႈၸပ်းၸိုဝ်ႈႁွင်ႉဝႆႉဝႃႈ လွႆယဵဝ်ႈၼႆ တေႃႇထိုင်ယၢမ်းမိူဝ်ႈလဵဝ်ၶႃႈဢေႃႈ။ လုၵ်ႉတီႈၼၼ်ႈသေ မၼ်းၸင်ႇလူင်းလေႃႈမႃးတီႈထၢင်သၢႆးၼၼ်ႉလႄႈ တီႈၼၼ်ႈၵေႃႈ ၸင်ႇႁွင်ႉဝႃႈ လေႃႈလူင်းၼႆသေယဝ်ႉ။ ထၢင်သၢႆးၼၼ်ႉ မီးပႃႈတႂ်ႈၵျွင်း ဢထၵ မၢႆ 2 ယၢမ်းလဵဝ်ၶႃႈ ၼႆၶႃႈၼေႃႈ။ လေႃႈလူင်းၼႆႉ ပဵၼ်ၵႂၢမ်းဢမင်ႇၵလႃႇ ဢမ်ႇပေႃးလီထွမ်ႇ၊ လူင်းလေႃႈၼႆၵေႃႈ ဢမ်ႇလီလႄႈ ၸင်ႇဢွၼ်ၵၼ်ႁွင်ႉဝႃႈ လူင်လေႃႉၼႆၶႃႈဝႃႈၼေႃႈ။ မိူဝ်ႈလဵဝ် လူင်လေႃႉၵေႃႈ ယင်းတိုၵ်ႉမီးဝႆႉယူႇၼႆၶႃႈဢေႃႈ။ ၵူၼ်းၸူဝ်းဢၼ်ႁူႉပိုၼ်းၼၼ်ႉ ၸင်ႇႁဵတ်းမၢၵ်ႇလေႃႉဝႆႉ ၸွမ်းႁူဝ်ႉႁိူၼ်းၶဝ် မၢင်တီႈယင်းလႆႈႁၼ်ယူႇ တေႃႇထိုင်ယၢမ်းလဵဝ်။ ၵႃတူဝ်ၼၼ်ႉ လူင်းလေႃႈပူၼ်ႉတီႈၼၼ်ႈသေ သိုပ်ႇမိၼ်လတ်းထိူၼ်ႇၵႂႃႇ။ ထိူၼ်ႇၼၼ်ႉ မီးၽၢႆႇဢွၵ်ႇဝၢင်းႁိူဝ်းမိၼ်တေႃႈလဵဝ်ၼႆၶႃႈဝႃႈၼေႃႈ။ သိုပ်ႇသေၼၼ်ႉ မိၼ်လတ်းႁႃလၢႆၵႂႃႇပႅတ်ႈ တီႈၼႂ်းဝၢၼ်ႈ တီႈၼႂ်းထိူၼ်ႇၼၼ်ႉ မီးၽၢႆႇဢွၵ်ႇဝၢင်းႁိူဝ်းမိၼ်တေႃႈလဵဝ်ၼႆယဝ်ႉ။ သိုပ်ႇသေၼၼ်ႉ မိၼ်လတ်းႁႃလၢႆၵႂႃႇပႅတ်ႈ တီႈၼႂ်းသူၼ်ၵူၼ်းဝၢၼ်ႈၶဝ်ၼၼ်ႉၼႆၶႃႈဢေႃႈ။ တီႈၼၼ်ႈၵေႃႈ ၵွပ်ႈပိူဝ်ႈၵႃၸႂ်လူင်ၼၼ်ႉ ႁၢႆလၢႆၵႂႃႇပႅတ်ႈလႄႈ ၸင်ႇဢွၼ်ၵၼ်ႁွင်ႉဝႃႈ ဝၢၼ်ႈသူၼ်ၵွႆၼႆၶႃႈဝႃႈၼေႃႈ။ ဝၢၼ်ႈသူၼ်ၵွႆၼႆ တေႃႇထိုင်ယၢမ်းမိူဝ်ႈလဵဝ်ၼႆၶႃႈ တိုၵ်ႉမီးယူႇၶႃႈၼေႃႈ။ လုၵ်ႉတီႈဝၢၼ်ႈသူၼ်ၵွႆသေလႄႈ ၵႃၸႂ်တူဝ်ၼၼ်ႉ ႁွတ်ႈၵႂႃႇၽႅဝ်ဝၢၼ်ႈဢွၼ်ႇဝၢၼ်ႈၼိုင်ႈ။ ၵူၼ်းဝၢၼ်ႈၶဝ်ၸင်ႇဝႃႈ ၵႃလူင်ဢိူဝ်ႈ လွင်ႈတႂ်ႈတွင်ႉ တွင်ႉတႂ်ႈမၼ်းလူင်သေၼႆလႄႈ ဝၢၼ်ႈၼၼ်ႉၵေႃႈ ၸင်ႇၸပ်းၸိုဝ်ႈႁွင်ႉဝႃႈ တွင်ႉတလွင်ႇၼႆၶႃႈၼေႃႈ။ တွင်ႉတလွင်ႇၼႆႉ မၼ်းပဵၼ်ဝၢၼ်ႈၵူၼ်းလွႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ယင်းတိုၵ်ႉမီးဝႆႉယူႇၶႃႈ။ ၵမ်းၼၼ်ႉ သမ်ႉပူၼ်ႉၵႂႃႇတၢင်းဝၢၼ်ႈဢွၼ်ႇတီႈၼိုင်ႈ ၵႂႃႇပွႆႇၽႃႈပႅတ်ႈၼၢင်းဢွၼ်ႇလႄႈ ၼၢင်းဢွၼ်ႇၼၼ်ႉ ဝၢၼ်ႈၼၼ်ႉၵေႃႈ ၸင်ႇႁွင်ႉဝႃႈ ဝၢၼ်ႈဢီႇၼၢင်းဢွၼ်ႇၼႆၶႃႈၼေႃႈ။ တီႈဢၼ်ၵႂႃႇပွႆႇပႅတ်ႈၼၢင်းလူင်ၼၼ်ႉၵေႃႈ ၶိုၼ်းႁွင်ႉဝႃႈ ဝၢၼ်ႈၼၢင်းလူင် ဝၢၼ်ႈဢီႇၼၢင်းလူင်ၼႆၶႃႈဢေႃႈ။ မိူဝ်ႈလဵဝ်တႄႉ ၶေႃႈၵႂၢမ်းၸိူဝ်းၼၼ်ႉ ယဵၼ်းပဵၼ်ၵႂႃႇသေ ႁွင်ႉဝႃႈ ဢီႇၼၢႆးဢွၼ်ႇ ဢီႇၼၢႆးလူင်ၼႆၶႃႈၼေႃႈ။ ပေႃးဢမ်ႇႁူႉပိုၼ်းမၼ်းတႄႉၵေႃႈ လႅပ်ႈတေပဵၼ်ၵႂႃႇထႅင်ႈမဵဝ်းၼိုင်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ပိုၼ်းတီႈဢၼ်ပိူၼ်ႈတႅမ်ႈဝႆႉၼႂ်းပပ်ႉၼႂ်းပေႇႁႄႈလႄႈ ႁဝ်းၶိုၼ်းမႃးလူဢၢၼ်ႇၼႄၵၼ်ၼၼ်ႉၶႃႈၼႃႇ။ တီႈတႄႉမၼ်း ဝၢၼ်ႈဢီႇၼၢႆးဢွၼ်ႇ ဢီႇၼၢႆးလူင် ဢၼ်ဝႃႈၼႆႉ ပဵၼ်မႃးတီႈဢၼ်ၵႃဢဝ်ၵႂႃႇ ဢဝ်ၼၢင်းလုၵ်ႈယိင်း ၼၢင်းႁေႃၶမ်း ၶုၼ်ႁေႃၶမ်း ၵႂႃႇပွႆႇပႅတ်ႈၼၢင်းသွင်ၼၢင်း ဝၢၼ်ႈဢီႇၼၢင်းဢွၼ်ႇ ဝၢၼ်ႈဢီႇၼၢင်းလူင် ဝႃႈၼႆၶႃႈဝႃႈၼေႃႈ။ မိူဝ်ႈလဵဝ်တႄႉ သပ်းႁွင်ႉၵႂႃႇဝႃႈပဵၼ် ဝၢၼ်ႈဢီႇၼၢႆးဢွၼ်ႇ ဝၢၼ်ႈဢီႇၼၢႆးလူင် မီးၽၢႆႇတူၵ်းဝဵင်းလႃႈသဵဝ်ႈၶႃႈၼေႃႈ။ ယၢၼ်ၵႆၵၼ်လၢႆမွၵ်ႈလၢႆလၵ်းတႄႉၵေႃႈ ဢမ်ႇႁူႉ ၵူၺ်းၵႃႈဝႃႈ မၼ်းၵေႃႈၵႆယူႇတၼ်းတၼ်းၶႃႈၼႃႇ။ ႁဝ်းၶိုၼ်းသိုပ်ႇၵႂႃႇၸွမ်းၵၼ်ၶႃႈၼေႃႈ။ ၸိုဝ်ႈသဵင်ဝၢၼ်ႈတႆးႁဝ်းၼႆႉ ပေႃးႁဝ်းဢမ်ႇႁွင်ႉၸွမ်းၸိုဝ်ႈသဵင်ပိုၼ်းမၼ်းၼႆၸိုင် ႁဝ်းသၢင်ႈမေႃဢဝ်ႁၢႆၼႆၶႃႈဝႃႈၼေႃႈ။ မိူဝ်ႈၼၼ်ႉၼၼ်ႉ ပႃႈႁွင်ႇလူင် လူဝ်ႇလူင်ၼမ်ႉယၢဝ် တၢင်းဢွၵ်ႇမိူဝ်းၸူးဝဵင်းသႅၼ်ဝီၼၼ်ႉ ပိူၼ်ႈႁွင်ႉဝႃႈ ဝဵင်းၶဝ်ႈသၢၼ်ၼႆၶႃႈဢေႃႈ။ ဢၼ်တီႈပူၼ်ႉၶူဝ်ၼမ်ႉယၢဝ် ပူၼ်ႉၶူဝ်လူင်မိူဝ်းၼၼ်ႉၶႃႈၼႃႇ။ တႄႇဝႃႈ မိူဝ်ႈလဵဝ်သမ်ႉ ပိူၼ်ႈဢွၼ်ၵၼ်ႁွင်ႉဝႃႈ ဢေႇတီႇၼႆၶႃႈၼေႃႈ။ ဢေႇတီႇၼႆႉ မၢႆထိုင်တီႈဢၼ်မီးတပ်ႉမၢၼ်ႈပၵ်းဝႆႉယူႇၼၼ်ႉၶႃႈၼႃႇ။ ၸိုဝ်ႈဝၢၼ်ႈၸိုဝ်ႈဝဵင်း ၼႂ်းမိူင်းတႆး တင်းမူတ်းတင်းသဵင်ႈၼႆႉ ထုၵ်ႇလီၶူၼ်ႉၶႂႃႉသေ တႅမ်ႈတီႈပွင်ႇပိုၼ်းမၼ်းဝႆႉပၼ် ပုၼ်ႈတႃႇလုၵ်ႈလၢၼ်ႁဝ်းမိူဝ်းၼႃႈၼႆ ၽူႈတႅမ်ႈလိၵ်ႈၶဝ်တႄႉၵေႃႈ လၢတ်ႈဝႆႉၸိူင်ႉၼႆၼႆၶႃႈဢေႃႈ တီႈၼႂ်းပပ်ႉၼၼ်ႉၶႃႈၼႃႇ။ မိူဝ်ႈၼၼ်ႉ တီႈမိူင်းတဵမ်ၼႆႉၵေႃႈ ဢမ်ႇပႆႇႁွင်ႉဝႃႈမိူင်းတဵမ် ၵွပ်ႈပိူဝ်ႈ ၶုၼ်ႁေႃၶမ်း ဢသေႃးၵ ႁဵတ်းလူႇၵွင်းမူး ၼမ်ႉမေႃႇ ၸရွပ်ႈၸိူဝ်းၼႆႉ ၼိုင်ႈမဵဝ်း 84,000 သေ ၸင်ႇၵွင်းမူးသူႇလိုၼ်းသုတ်းၼၼ်ႉ မႃးတဵမ်တီႈမိူင်းတဵမ်ၼၼ်ႉလႄႈ ၸင်ႇႁွင်ႉဝႃႈမိူင်းတဵမ်ၼႆၶႃႈဝႃႈၼေႃႈ။ ဝဵင်းထၢၼ်ႈ ဢၼ်ဝႃႈၼၼ်ႉၵေႃႈ ပဵၼ်တီႈဝႆႉၶွၵ်ႈမႃႉ ထၢၼ်ႈမႃႉၶုၼ်ၶဝ် မိူဝ်ႈၼၼ်ႉလႄႈ ၸင်ႇၸပ်းၸိုဝ်ႈဝႃႈ ဝဵင်းထၢၼ်ႈၼႆမႃး တေႃႇထိုင်ယၢမ်းလဵဝ်။ မိူဝ်ႈလဵဝ်ၵေႃႈ ယင်းတိုၵ်ႉမီးဝၢၼ်ႈဝဵင်းထၢၼ်ႈ ဢၼ်ပဵၼ်ၽၢႆႇပူၼ်ႉၶူဝ်ၼၼ်ႉၶႃႈၼႃႇ။ တႄႇဢဝ် ပေႃးယူႇတီႈလႃႈသဵဝ်ႈၼႆတႄႉၵေႃႈ တေႁူႉၸၵ်းၶႃႈၼေႃႈ။ ဝၢၼ်ႈဝဵင်းထၢၼ်ႈၼႆႉၵေႃႈ ယင်းတိုၵ်ႉမီးယူႇ တွင်ႇမိူဝ်ႈလဵဝ်ၶႃႈၼေႃႈ။ တေႃႇထိုင်ယၢမ်းလဵဝ် ႁူၺ်ႈဢၼ်ၵႃၸႆးမိၼ်ဢွၵ်ႇမႃးၼၼ်ႉ ၸပ်းၸိုဝ်ႈႁွင်ႉဝႃႈ ႁူၺ်ႈၵႃလူင် ႁူၺ်ႈလူင်ၵႃ ႁွင်ႉဝႃႈ ႁူၺ်ႈလူင်ၵႃၼႆၵေႃႈ တေႃႇထိုင်ယၢမ်းလဵဝ်ၵေႃႈ ယင်းတိုၵ်ႉမီးဝႆႉယူႇၼႆၶႃႈဢေႃႈ။ ဝဵင်းလႃႈသဵဝ်ႈၼႆႉ ဢမ်ႇၶဝ်ႈပႃးဝဵင်းဢၼ်ၵိုၵ်းပိုၼ်း မိူဝ်ႈမူၼ်ႉသိုၼ်းၵွၼ်ႇ မိူၼ်ၸိူင်ႉၼင်ႇ သႅၼ်ဝီ သီႇပေႃႉ မိူင်းမိတ်ႈသေတႃႉၵေႃႈ တိုၼ်းတေယၢမ်ႈပဵၼ်ဝၢၼ်ႈယႂ်ႇဢိူင်ႇလူင် ၵူၼ်းၶွၼ်ႈၵိုၼ်း လွင်ႈၵပ်းသိုပ်ႇတိတ်းတေႃႇၵၼ်ငၢႆႈၼႆၼၼ်ႉၶႃႈဢေႃႈ။ ဢၼ်ပဵၼ်ဢိူင်ႇယႂ်ႇဝၢၼ်ႈလူင် ၵိုၵ်းႁွမ်းၸွမ်းပႃးဝဵင်းလႃႈသဵဝ်ႈၼႆႉ ပဵၼ်မိူင်းယေႃ ၼမ်ႉပွင်ႈ ၼွင်မွၼ် ဢီႇၼၢႆး ႁူဝ်ပိုၵ်ႉ ၸေႈဢႅၼ်ႇ တီႈပဵၼ်ဢိူင်ႇၸိူဝ်းၼႆႉ ပဵၼ်ဢိူင်ႇယႂ်ႇဢိူင်ႇလူင်ၶႃႈၼေႃႈ။ ဢၼ်ၼႆႉၵေႃႈ ၽႂ်တီႈယၢမ်ႈၵႂႃႇႁၼ် ယၢမ်ႈၵႂႃႇၽႅဝ်မႃးၼႆၵေႃႈ လႅပ်ႈတေႁူႉထိုင်ၵၼ်ယူႇၼႆၼၼ်ႉၶႃႈၼႃႇ ပီႈၼွင်ႉမိူင်းလႃႈသဵဝ်ႈႁဝ်းၶဝ်။ ၵမ်းၼႆႉ ႁဝ်းၶိုၼ်းမႃးၶႆႈတူၺ်း မိူဝ်ႈပၢၼ်ဢၼ် ၸဝ်ႈၾႃႉၽွင်းငမ်းၼၼ်ႉၶႃႈၼႃႇၼေႃႈ။ ပၢၼ်ၸဝ်ႈၾႃႉၽွင်းငမ်းၼႆႉ လၢႆးၽွင်းငမ်း မိူဝ်ႈပၢၼ်ၸဝ်ႈၾႃႉၵူႈပွၵ်ႈၼၼ်ႉၸိုင် မိူင်းယေႃလႄႈၼွင်မွၼ် ပဵၼ်မဵဝ်ႉၸႃးၽွင်းငမ်း၊ ၼမ်ႉပွင်ႈလႄႈၸေႈဢႅၼ်ႇ ပဵၼ်ပူႇႁဵင်ၽွင်းငမ်း၊ ႁူဝ်ပိုၵ်ႉ လႃႈသဵဝ်ႈလူင်၊ ဢီႇၼၢႆး ပဵၼ်ၸဝ်ႈမူင်ၽွင်းငမ်း။ ႁူဝ်ပိုၵ်ႉ လႃႈသဵဝ်ႈလူင် လွႆယဵဝ်ႈၼႆႉ ယူႇတႂ်ႈႁူမ်ႈငဝ်းၸဝ်ႈၾႃႉသႅၼ်ဝီ၊ မိူင်းယေႃ ၸေႈဢႅၼ်ႇတႄႉ ယူႇတႂ်ႈငဝ်းၸဝ်ႈၾႃႉသီႇပေႃႉ၊ ၼမ်ႉပွင်ႈ ယူႇတႂ်ႈငဝ်းၸဝ်ႈၾႃႉသႅၼ်ဝီၸၢၼ်း မိူင်းယႂ်ႇၼႆၶႃႈဝႃႈၼေႃႈ။ မိူဝ်ႈၽွင်းၼၼ်ႉၶႃႈၼႃႇ မိူဝ်ႈၽွင်းဢၼ်ပူၼ်ႉမႃးၼၼ်ႉၶႃႈၼႃႇၼေႃႈ။ ၵႃႈပၢၼ်သိၼ်ၽိဝ်သိၼ်တင်းၶႄႇတိုၵ်းၵၼ်ၼႆၶႃႈဝႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းၶႃႈၵေႃႈ တေဢမ်ႇၶိုတ်း ၵူၺ်းၵႃႈဝႃႈ တေဢဝ်ၶိုၼ်းဢဝ်ၶႆႈတေႃႉတႆႇၼႄၼၼ်ႉၶႃႈၼႃႇ။ ၵႃႈပၢၼ်သိၼ်ၽိဝ်သိၼ် တင်းၶႄႇတိုၵ်းၵၼ် မိူဝ်ႈပီ AD 1767 ၼႆႉ ၵႃႈပၢၼ်သိၼ်ၽိဝ်သိၼ်တင်းၶႄႇတိုၵ်းၵၼ် ပွၵ်ႈၵမ်းသၢမ်ၼၼ်ႉ ၶဝ်မႃးၵိုတ်းလိုဝ်ႈသဝ်းတီႈလႃႈသဵဝ်ႈသေ ႁဵတ်းပၢင်သဝ်းၵႂႃႇၼႆယဝ်ႉ။ မိူဝ်ႈ 1886 ၼႆႉၼၼ်ႉ ၸဝ်ႈၼေႃႇမိူင်း ၵေႃႉပဵၼ်လုၵ်ႈၸၢႆးၸဝ်ႈၾႃႉသႅၼ်ဝီ ၸဝ်ႈသိူဝ်ၸၢမ်ႇၾႃႉ ဢွၵ်ႇၶွၵ်ႈတီႈမၼ်းတလေးမႃးသေ ၶိုၼ်းမႃးတိုၵ်းဢဝ်လႃႈသဵဝ်ႈ ၶိုၼ်းမိူဝ်းတိုၵ်းထိုင်သႅၼ်ဝီၼႆယဝ်ႉ။ မိူဝ်ႈၽွင်းၼၼ်ႉ သႅၼ်ဝီၼႆႉ ၶုၼ်သၢင်ႇတူၼ်ႈႁုင်း လႆႈၶိုၼ်ႈပဵၼ်ၸဝ်ႈၾႃႉလူင်ဝႆႉလႄႈ ၶုၼ်သၢင်ႇတူၼ်ႈႁုင်းၼႆႉ ၸင်ႇႁွမ်ႁႅင်းတိုၵ်းၶိုၼ်းသေ ၸင်ႇ ၸဝ်ႈၼေႃႇမိူင်းၶဝ် သုမ်းၵၢၼ်ႉသေ ၸင်ႇႁူၼ်ၶိုၼ်း ၶုၼ်သၢင်ႇတူၼ်ႈႁုင်းၵေႃႈ လႆႈၶီႇသိုၵ်းမႃးတိုၵ်းသိမ်းဢဝ်ပႃးဝဵင်းလႃႈသဵဝ်ႈၼႆၶႃႈဢေႃႈ။ ၸဝ်ႈၾႃႉသီႇပေႃႉ ၸဝ်ႈၶုၼ်သႅင်သမ်ႉ မႃးယွၼ်းတၢင်းၸွႆႈထႅမ်ဝႃႈ ၸဝ်ႈၼေႃႇမိူင်း မႃးသုၵ်ႉယုင်ႈၼႂ်းၼႃႈလိၼ်သီႇပေႃႉၼႆလႄႈ မိူဝ်ႈ 1887 ၼၼ်ႉ ၶုၼ်သၢင်ႇတူၼ်ႈႁုင်း ၸင်ႇသိုပ်ႇလမ်းတိုၵ်းၸဝ်ႈၼေႃႇမိူင်းၶဝ် တေႃႇပေႃးႁွတ်ႈထိုင်မိူင်းယႆ တင်ႉယၢၼ်း ပုၼ်ႉၼႆယဝ်ႉ။ မိူဝ်ႈပီ 1888 ၼၼ်ႉ ဢင်းၵိတ်ႉၶဝ် ၶိုၼ်ႈႁွတ်ႈၽႅဝ်မႃးတီႈမိူင်းတႆးပွတ်းႁွင်ႇသေ ၸင်ႇမႃးၸႂ်ႉၸဝ်ႈၾႃႉၶဝ် ၵိုတ်းလွင်ႈတိုၵ်းၵၼ် ယႃႇႁႂ်ႈၶုၼ်သၢင်ႇတူၼ်ႈႁုင်း သိုပ်ႇတိုၵ်းသိုၵ်းထႅင်ႈသေ ႁႂ်ႈသိုပ်ႇပဵၼ်ၸဝ်ႈၾႃႉသႅၼ်ဝီႁွင်ႇ ၸဝ်ႈသိူဝ်ၸၢမ်ႇၾႃႉသမ်ႉ သိုပ်ႇပဵၼ်ၸဝ်ႈၾႃႉသႅၼ်ဝီၸၢၼ်းဝဵင်းမိူင်းယႆၼႆၶႃႈဢေႃႈ။ မိူဝ်ႈ 1890 ၼၼ်ႉ ၼႃႈၽိူၵ်ႇၶဝ် ၶႂၢၵ်ႈၼႃႈလိၼ်ၸဵမ် ၶိုၼ်ႈမႃးႁဵတ်းပၢင်သဝ်းတီႈလႃႈသဵဝ်ႈသေ ဢဝ်လွင်ႈႁူမ်ႇလူမ်ႈၽွင်းငမ်းမႃးတိၵ်းတိၵ်း။ မိူဝ်ႈ 1898 ၼၼ်ႉ လႃႈသဵဝ်ႈလူင်ၼႆႉ မီးလင်ႁိူၼ်းမွၵ်ႈ 20 လင်ၵူၺ်းၼႆၶႃႈဝႃႈၼေႃႈ။ တႆးတေမီးမွၵ်ႈ 100 ၵေႃႉ။ လွႆယဵဝ်ႈၼၼ်ႉ မီးလုမ်းၼႃႈၽိူၵ်ႇလင်ၼိုင်ႈ၊ လုမ်းဢယေးပႅင်ႇလင်ၼိုင်ႈ၊ ႁိူၼ်းၵူၼ်းႁဵတ်းၵၢၼ်လုမ်း ၶိူဝ်းၵူၼ်းၼႃႈၽိူၵ်ႇလင်ၼိုင်ႈ မီးပၢင်သဝ်းပလိၵ်ႈ မီးတပ်ႉသိုၵ်းၼႃႈၽိူၵ်ႇၼႆယဝ်ႉ။ လိူဝ်သေၼၼ်ႉ မီးၵျွင်းမႆႉၵျွင်းၶႃးလင်ၼိုင်ႈ ၵွင်းမူးသူႇၼိုင်ႈလႄႈ ႁိူၼ်းၵူၼ်းၵမ်ႈၽွင်ႈယူႇယဝ်ႉ။ ၽွင်းၼၼ်ႉ ၶိူဝ်းၵူၼ်းဢၼ်ယူႇသဝ်းတီႈလွႆယဵဝ်ႈၼၼ်ႉ ၵမ်ႈၼမ်ပဵၼ် ၵလႃးၵေႃႇလၶႃး ၵလႃးၵိူဝ်းယမ် ဢိသလၢမ်ႇ ၸၢဝ်းၶိူဝ်းဢိသလၢမ်ႇ ၸၢဝ်းၶိူဝ်းတႆး မၢၼ်ႈ ၶႄႇ လႄႈ ၵူၼ်းတၢင်ႇၶိူဝ်းၸိူဝ်းၼႆႉ ယူႇသဝ်းဝႆႉ။ ဝၢႆးမႃး မီးလုမ်းၸေးၼၢၼ်းလႄႈ ႁူင်းသူင်ႇလိၵ်ႈလင်ၼိုင်ႈ။ ႁေႃႁိူၼ်းၸဝ်ႈၾႃႉၵေႃႈ မီးႁႃႈလင်။ သဵၼ်ႈတၢင်းလႃႈသဵဝ်ႈ တႃႈလိူဝ်ႇ တၢင်းယၢဝ်းမီး 178 လၵ်း။ မိူဝ်ႈ 1889 ၼၼ်ႉ လႆႈဝႃႈ ပိူင်ၽၢင်ႁၢင်ႈဢွၼ်ႇဝဵင်းလႃႈသဵဝ်ႈၼႆႉ ပဵၼ်ဝဵင်းတႄႇၵိုၼ်းၶွၼ်ႈမႃးၼႆၶႃႈယဝ်ႉ ၼႆဝႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ တေႃႇတႆႇၶႆႈၼႄ ၸိူဝ်းၼွင်ႉယိင်းၼွင်ႉၸၢႆး ဢၼ်ပဵၼ်ပီႈၼွင်ႉပွင်ပၢႆး ၸိူဝ်းဢၼ်ဢမ်ႇယၢမ်ႈႁူႉယၢမ်ႈငိၼ်း ၸိူဝ်းမိူဝ်ႈလဵဝ်ၼႆႉ ပိူၼ်ႈၵေႃႈဢမ်ႇပေႃးသူင်ၸႂ်ၵၼ် ဢၢၼ်ႇလိၵ်ႈဢၢၼ်ႇလၢႆး။ ပေႃးဝႃႈႁဝ်းမီးဝႆႉၼႂ်းပပ်ႉပေႇ ၽိုၼ်ပေႇၽိုၼ်ၵျၢမ်းၵူၺ်း ႁဝ်းဢမ်ႇဢၢၼ်ႇဢမ်ႇလူၼႆၸိုင် ႁဝ်းၵေႃႈတေဢမ်ႇႁူႉပိုၼ်းႁဝ်း။ ပေႃးဝႃႈႁဝ်းၶႃႈ မၢင်ၸိူဝ်းၵေႃႈတေဢမ်ႇမေႃဢၢၼ်ႇ ၸိူဝ်းၼႆႉၼၼ်ႉၶႃႈၼႃႇၼႄႇ။ ၵွပ်ႈၼၼ်လႄႈ ၶႃႈလႆႈမႃးသိုပ်ႇဢၢၼ်ႇၼႄပၼ် ႁေႃးၼႄပၼ်ၶႃႈၼေႃႈ။ ၶႃႈတေၶိုၼ်းမႃးၶႆႈၼႄၼႃႈၽိူၵ်ႇၵဝ် ၶိုၼ်းမႃးၸႅၵ်ႇၼႄလၢႆးၵွၼ်းပွင်ၽွင်းငမ်းၶႃႈၼႃႇ။ မိူဝ်ႈ 1985 မိူဝ်ႈ 1895 လိူၼ်ၸူႇလၢႆႇၼၼ်ႉ ၼႃႈၽိူၵ်ႇၶဝ် ၸင်ႇၶိုၼ်းမႃးၸႅၵ်ႇၽႄလၢႆးၵွၼ်းပွင်ၽွင်းငမ်းၶဝ်သေ ႁဵတ်းပဵၼ်ပွတ်းႁွင်ႇပွတ်းၸၢၼ်း ဝႆႉဢယေးပႅင်ႇၼိုင်ႈၵေႃႉသေ ၽွင်းငမ်းၵွၼ်းပွင်ၼိူဝ်ၸဝ်ႈၾႃႉၶဝ်ၼႆၶႃႈဝႃႈၼေႃႈ။ ပွင်ႇဝႃႈ ၸဝ်ႈၾႃႉၶဝ် တေၸႃႉတူၵ်းတႂ်ႈမိုဝ်းၶႄႇၼႃႈၽိူၵ်ႇၼၼ်ႉၶႃႈၼႃႇ။ ဢဝ်ဢင်းၵိတ်ႉၼႃႈၽိူၵ်ႇ ပိူၼ်ႈႁွင်ႉဢီႈသင်ၼႃႈၽိူၵ်ႇ။ တွၼ်ႈၸဝ်ႈၾႃႉပွတ်းႁွင်ႇ ၼိုင်ႈ ၸဝ်ႈၾႃႉသႅၼ်ဝီပွတ်းႁွင်ႇ၊ သွင် ၸဝ်ႈၾႃႉသႅၼ်ဝီပွတ်းၸၢၼ်းမိူင်းယႆ၊ သၢမ် ၸဝ်ႈၾႃႉဢွင်ႇပႅင်ႇ ၸဝ်ႈၾႃႉတွင်ႇပႅင်ႇၼမ်ႉသၼ်ႇ ဢၼ်ၼႆႉပဵၼ်ၵူၼ်းလွႆၶႃႈၼေႃႈ။ သီႇ ၸဝ်ႈၾႃႉသီႇပေႃႉ သုမ်ႇသၢႆႇမိူင်းတူၼ်၊ ႁႃႈ ၸဝ်ႈၾႃႉမိူင်းလိူၼ်း မေႃႇၾႃႉမူတ်ႉႁႆး ႁၢတ်ႇလပ်း ပၢင်ယၢင်း ဝၢၼ်ႈသၢင်း ၵဵင်းတင်ႈ ငႅၵ်းတင်ႈ ၸိူဝ်းၼႆႉၼႆယဝ်ႉ ၼႆၶႃႈဝႃႈၼေႃႈ။ ဢၼ်ၼႆႉတႄႉၵေႃႈ ထိုင်တီႈဝႃႈ ႁဝ်းပဵၼ်ၵူၼ်းတီႈၼႂ်းမိူင်းလႃႈသဵဝ်ႈသေတႃႉၵေႃႈ ၸိုဝ်ႈမၢင်ဢၼ်မၢင်ဢၼ်ၼႆႉ ႁဝ်းၵေႃႈဢမ်ႇယွၼ်ႉ ဢမ်ႇတွၼ်ႉယၢမ်ႈလႆႈယိၼ်းၶႃႈၼႃႇ။ မိူဝ်ႈၼၼ်ႉ မိူဝ်ႈဢၼ်ပီဢၼ်ၶႃႈလၢတ်ႈယူႇၼႆႉ မိူၼ်ၸိူင်ႉၼင်ႇဝႃႈ ပီ 1895 ဝႃႈၸိူင်ႉၼႆၵေႃႈ ပေႃးပူၼ်ႉမႃးမွၵ်ႈ ပေႃးတင်းဢႃႇယုႁဝ်းၼႆၸိုင် ပေႃးပူၼ်ႉမႃးမွၵ်ႈ 100 ပီပၢႆယဝ်ႉၶႃႈၼေႃႈ။ ပႃႈတႂ်ႈၸဝ်ႈၾႃႉသႅၼ်ဝီၽွင်းငမ်းၼႆႉ ၼမ်ႉၶမ်း ၵူဝ်းၵၢင်ႉ လႃႈသဵဝ်ႈလူင် ၼွင်မွၼ် ပဵၼ်ၸိူဝ်းၼႆႉၼႆၶႃႈယဝ်ႉ။ လႃႈသဵဝ်ႈလူင်ၼႆႉ ပဵၼ်ဢိူင်ႇၸဝ်ႈၾႃႉသႅၼ်ဝီၽွင်းငမ်းလႄႈ ၸဝ်ႈမူင်ႈၵွၼ်းပွင်ၽွင်းငမ်းၵႂႃႇ။ ပႃႈတႂ်ႈၽွင်းငမ်းၸဝ်ႈမူင်ႈ မီးဝၢၼ်ႈတႆး 23 ဝၢၼ်ႈ၊ ဝၢၼ်ႈလွႆ ပႅတ်ႇဝၢၼ်ႈ၊ ႁူဝ်ၵူၼ်းတေမီးမွၵ်ႈ 2000 လိူဝ်လိူဝ်။ မိူဝ်ႈ 1903 လိူၼ်မၢတ်ႉၶျ် 1 ဝၼ်းၼၼ်ႉ လုၵ်ႉတီႈသီႇပေႃႉ သိုပ်ႇႁဵတ်းတၢင်းလူတ်ႉလဵၼ်း မႃးထိုင်လႃႈသဵဝ်ႈလႄႈ ၼႂ်းၵႄႈတႃႈလူတ်ႉလဵၼ်း မိူၼ်ၼင်ႇ ၶၢႆးႁဵဝ်း၊ မဵဝ်းဝၢၼ်ႇ၊ ၼမ်ႉပႃႇၶီး ၸိူဝ်းၼႆႉၵေႃႈ ၵူၼ်းၵိုၼ်းၶွၼ်ႈမႃးတင်းၼမ်ယဝ်ႉ။ ယွၼ်ႉပိူဝ်ႈလႃႈသဵဝ်ႈၼႆႉ ၵႂႃႇမႃးၵႃႉၶၢႆငၢႆႈ သဵၼ်ႈတၢင်းတိတ်းတေႃႇၵပ်းသိုပ်ႇၸူးမိူင်းၶႄႇငၢႆႈလႄႈ ထိုင်မႃးပီ 1904 ၼီႈၼၼ်ႉ ၼႃႈၽိူၵ်ႇၶဝ် ၸင်ႇပိုၼ်ၽၢဝ်ႇၶေႃႈပူင်မၢႆ 7 ႁုပ်ႈသိမ်းဢဝ်လႃႈသဵဝ်ႈလွႆယဵဝ်ႈ ၽႄဢွၵ်ႇတႂ်ႈသႅၼ်ဝီသေ ဢဝ်ၶေႃႈပူင်မၢႆ 8 ပူၵ်းတင်ႈပဵၼ်ဝဵင်းပၵ်းလုမ်းၵွၼ်းပွင် ၸွမ်းပၵ်းပိူင်မၢႆမီႈၼႃႈၽိူၵ်ႇၶဝ်ယူႇယဝ်ႉ ၼႆၶႃႈဝႃႈၼေႃႈ။ ၵမ်းၼႆႉၵေႃႈ သိုပ်ႇမႃးထႅင်ႈ ၼႃႈသိုၵ်းလုမ်ႈၾႃႉပွၵ်ႈသွင် သိုၵ်းၵမ်ႇၽႃႇပွၵ်ႈသွင်ၼၼ်ႉၶႃႈၼႃႇၼႄႇ။ ၼႃႈသိုၵ်းလုမ်ႈၾႃႉပွၵ်ႈသွင် မိူဝ်ႈၼႃႈသိုၵ်းလုမ်ႈၾႃႉပွၵ်ႈသွင်ၼၼ်ႉ ပဵၼ်သဵၼ်ႈတႃႈသၢႆတၢင်းၵႃႉၶၢႆ မၢၵ်ႇၵွင်ႈၸိုၼ်းယၢမ်း ၶိူင်ႈသိုၵ်းလႄႈ ၼႃႈၽိူၵ်ႇၶဝ် ၶိုၼ်းႁဵတ်းသဵၼ်ႈတၢင်းၵပ်းၸူးမိူင်းၶႄႇယဝ်ႉ။ မိူဝ်ႈပႆႇထိုင် 1903 ၼၼ်ႉ မၢင်းသႃးမိၼ်းၵုၼ်း ဢဝ်တၢင်းၸွႆႈထႅမ်ၾရင်ႇသဵတ်ႈသေ သူၼ်းတုမ်ၸဝ်ႈၾႃႉတႆး ႁႂ်ႈၶိုၼ်းလုၵ်ႉၽိုၼ်ႉၼႃႈၽိူၵ်ႇၼႆယဝ်ႉ ၼႆၶႃႈဝႃႈၼေႃႈ။ ဢၼ်ၼႆႉပဵၼ်မိူဝ်ႈသိုၵ်းၵမ်ႇၽႃႇပွၵ်ႈသွင် မိူဝ်ႈပီ 1903 ၼၼ်ႉၼႆၶႃႈဢေႃႈ။ လွႆၾႆးၵဝ်ႇ လွႆႁၢၼ်ႁိၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၶိုၼ်းၶႆႈၼႄပႃး လွႆၾႆးၵဝ်ႇ လွႆႁၢၼ်ႁိၼ်။ ဝၢႆးသေၼၼ်ႉ မိူဝ်ႈ 1917 ၼီႈ ၽူႈမေႃပၢႆးထၢတ်ႈႁိၼ် ၽူႇမိပေႇတႃႉ ဢမေႇရိၵၢၼ်ႇၶဝ် မႃးလဵပ်ႈႁဵၼ်းလွႆၾႆးၵဝ်ႇ လွႆႁၢၼ်ႁိၼ် ဢၼ်မီးၽၢႆႇၸၢၼ်းလႃႈသဵဝ်ႈ ယၢၼ်ၵႆမွၵ်ႈ 40 လၵ်းၼႆၶႃႈဝႃႈၼေႃႈ။ တီႈၼႆႈတႄႉၵေႃႈ တေႃႈၼင်ႇႁဝ်းယင်းဢမ်ႇႁူႉၶႃႈၼေႃႈ။ ၶႃႈပဵၼ်ၵူၼ်းလႃႈသဵဝ်ႈ ၸႃႇတိလႃႈသဵဝ်ႈသေတႃႉၵေႃႈ လွႆႁၢၼ်ႁိၼ်ၼႆႉ ၶႃႈဢမ်ႇႁူႉၸၵ်းၶႃႈၼႃႇ။ လၢတ်ႈဢၼ်ၼႆႉတႄႉ ယွမ်းႁပ်ႉတႄႉတႄႉၶႃႈဢေႃႈ။ မၼ်းၵေႃႈႁိုင်ယဝ်ႉၼၼ်ႉၶႃႈၼႃႇ ႁဝ်းၶႃႈၵူၺ်းလႆႈႁၼ်ၼႂ်းပပ်ႉ ၽိုၼ်ပေႇၽိုၼ်ၵႅမ်ၸိူင်ႉၼႆၵူၺ်းၼၼ်ႉၶႃႈၼႃႇၼေႃႈ။ ၽၢႆႇဢွၵ်ႇမိူင်းယႆၼႆၶႃႈဝႃႈၼေႃႈ။ မီးၽၢႆႇဢွၵ်ႇမိူင်းယႆ ယၢၼ်မွၵ်ႈ 10 လၵ်း တၢင်းႁိုင်လွႆၾႆးၵဝ်ႇၼၼ်ႉ ပီမၼ်း 1000 လၢၼ်ႉၼႆၶႃႈဝႃႈၼေႃႈ။ 1000 လၢၼ်ႉပီၶႃႈၼႃႇ။ ပီပွင်းမၼ်းမီးမွၵ်ႈ 1000 လၢၼ်ႉၼႆ ၵူတ်ႇတူၺ်းၽွင်တဝ်ႈမၼ်းသေ လႆႈႁူႉၼင်ႇၼၼ်ယဝ်ႉၼႆၶႃႈဝႃႈၼေႃႈ။ ဢၼ်ၼႆႉပဵၼ်ၽၢႆႇ မိူဝ်ႈပီ 1917 ၼီႈ ၽူႈမေႃပၢႆးထၢတ်ႈႁိၼ်ၼၼ်ႉၶႃႈၼႃႇ ၽူႇမိပေႇတႃႉ ၽၢႆႇမိူင်းဢမေႇရိၵၢၼ်ႇၼၼ်ႉၶႃႈၼႃႇ ၵူၼ်းၼွၵ်ႈမိူင်းၶဝ်မႃးထတ်းတူၺ်း တီႈလွႆႁၢၼ်ႁိၼ် ဢၼ်ဝႃႈလွႆၾႆးၵဝ်ႇၼႆႉၶႃႈၼႃႇ ပီပွင်းမၼ်းမီးမွၵ်ႈ 1000 လၢၼ်ႉၼႆၶႃႈၼေႃႈ။ ပီမၼ်း 1000 လၢၼ်ႉၼႆၶႃႈၼေႃႈ။ ၵူတ်ႇထတ်းတူၺ်းၽွင်တဝ်ႈမၼ်းသေ လႆႈႁူႉၼင်ႇၼႆၼႆၶႃႈၼေႃႈ။ ၶႄႇလႄႈၼႃႈၽိူၵ်ႇၶဝ် ၶိုၼ်းႁူမ်ႈႁွမ်းႁဵတ်းသဵၼ်ႈတၢင်းလူင်ၼႆၶႃႈၼႃႇ။ ဢၼ်ၼႆႉၶိုၼ်းတေမႃးထႅင်ႈ မိူဝ်ႈၶႄႇလႄႈတင်းၼႃႈၽိူၵ်ႇၶဝ် ႁူမ်ႈႁွမ်းၵၼ် ႁႂ်ႈႁဵတ်းသဵၼ်ႈတၢင်းၵႂႃႇၸူးမိူင်းၶႄႇၼၼ်ႉၶႃႈၼႃႇ။ မိူဝ်ႈ 1937 ၼႂ်းလိူၼ်တီႇသႅမ်ႇပႃႇၼၼ်ႉ လူင်ပွင်ၸိုင်ႈၶႄႇ သၢင်ႇၵႄႇသႅၵ်ႉ ၼႆၶႃႈၼေႃႈ။ ၸိုဝ်ႈလူင်ပွင်ၸိုင်ႈမိူဝ်ႈၼၼ်ႉၶႃႈၼႃႇ သၢင်ႇၵႄႇသႅၵ်ႉ လႄႈၼႃႈၽိူၵ်ႇၶဝ် ႁူမ်ႈႁွမ်းၵၼ် ႁဵတ်းသဵၼ်ႈတၢင်းလူင် တၢင်းယၢဝ်း 716 လၵ်း ယဝ်ႉၵႂႃႇမိူဝ်ႈ 1939 လိူၼ်ၸၼ်ႇၼဝႃႇရီႇ 10 ဝၼ်းၼႆၶႃႈဢေႃႈ။ ဢၼ်ၼႆႉမိူဝ်ႈပိူၼ်ႈတေၸႃႉႁဵတ်း ၶုၼ်တၢင်း ဢၼ်ၽႅတ်ႈၵႂႃႇတီႈလႃႈသဵဝ်ႈ မိူဝ်းတေႃႇထိုင်မိူင်းၶႄႇၼၼ်ႉၶႃႈၼႃႇ။ တႄႇမိူဝ်ႈ 1937 ၼႂ်းလိူၼ်တီႇသႅမ်ႇပႃႇသေ ယဝ်ႉၵႂႃႇမိူဝ်ႈ 1939 ၼႂ်းလိူၼ်ၸၼ်ႇၼဝႃႇရီႇ ၸႂ်ႉၶၢဝ်းတၢင်း 2 ပီပၢႆၶႃႈၼေႃႈ။ ဝၼ်းပိုတ်ႇၽုၺ်ႇဝၢင်းႁိူဝ်းမိၼ် ဢၼ်ၼႆႉၵေႃႈပဵၼ်ဝၼ်းပိုတ်ႇၽုၺ်ႇဝၢင်းႁိူဝ်းမိၼ် တီႈလႃႈသဵဝ်ႈၶႃႈၼႃႇ။ ပီဢၼ်ပိုတ်ႇၽုၺ်ႇဝၢင်းႁိူဝ်းမိၼ်ၼႆႉ တေပဵၼ်ပီဢၼ်တီႈၶႄႇလႄႈၼႃႈၽိူၵ်ႇၶဝ် ႁူမ်ႈႁွမ်းၵၼ်သေ ႁဵတ်းသဵၼ်ႈတၢင်းၵႂႃႇၸူးမိူင်းၶႄႇယဝ်ႉၼၼ်ႉ ပဵၼ်ပီ 1937။ ပွင်ႇဝႃႈ ဝၢင်းႁိူဝ်းမိၼ်လႃႈသဵဝ်ႈၼႆႉ မီးမိူဝ်ႈ တႄႇၸႃႉမီးမႃးမိူဝ်ႈ 1939 လိူၼ်ၾႅပ်ႉဝႃႇရီႇ 22 ဝၼ်း တႄႇပိုတ်ႇၽုၺ်ႇဝၢင်းႁိူဝ်းမိၼ် လုၵ်ႉတီႈတႃႈၵုင်ႈလႃႈသဵဝ်ႈ ၶုၺ်ႇမိၼ်ႇ ၵႂႃႇမႃးလေႃးလႆႈ ၵႂႃႇမႃးလေႃးလႆႈၵၼ်လႆႈၼႆၶႃႈၼေႃႈ။ ပွင်ႇဝႃႈ တီႈဝဵင်းလႃႈသဵဝ်ႈႁဝ်းၶႃႈၼႆႉ ဝၢင်းႁိူဝ်းမိၼ်ၼႆႉ တႄႇၽုၺ်ႇမႃး သေမိူဝ်ႈပီ 1939 သေ တေႃႇထိုင်ယၢမ်းမိူဝ်ႈလဵဝ်ၵေႃႈ ယင်းတိုၵ်ႉမီးဝႆႉယူႇၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ဢမ်ႇတွၼ်းႁူႉမႃးၵေႃႈ လႆႈႁူႉၶႃႈၼေႃႈ။ တၢင်းတပ်ႉၵျပၢၼ်ႇမၢႆ 56 ႁုပ်ႈသိမ်းဢဝ်ဝဵင်းလႃႈသဵဝ်ႈ ဢၼ်ၼႆႉၵေႃႈ ပဵၼ်မႃးထႅင်ႈ မိူဝ်ႈပၢၼ်ၵျပၢၼ်ႇၶိုၼ်ႈမႃး မိူင်းတႆးၶႃႈၼေႃႈ။ မိူဝ်ႈ 1942 လိူၼ်ဢေႇပရႄႇ 29 ဝၼ်းၼၼ်ႉ တပ်ႉၸပၢၼ်ႇမၢႆ 56 ႁူမ်ႈသိပ်းဢဝ်ဝဵင်းလႃႈသဵဝ်ႈသေ ၶိုၼ်းသိုပ်ႇၶိုၼ်ႈပွတ်းႁွင်ႇ သိုၵ်းၸပၢၼ်ႇၶဝ် တမ်းဝၢင်းၶေႃႈပူင်မၢႆ 13 သေ တႄႇဢဝ်ပီ 1942 လိူၼ်တီႇသႅမ်ႇပႃႇ 8 ဝၼ်းၼၼ်ႉ ၶဝ်ၵွၼ်းပွင်ၽွင်းငမ်းဝဵင်းလႃႈသဵဝ်ႈဝႆႉၼႆၶႃႈယဝ်ႉ။ ၶိုၼ်းႁုပ်ႈသိမ်းဢဝ်လႃႈသဵဝ်ႈလႆႈ မိူဝ်ႈ 1945 လိူၼ်မၢတ်ႉၶျ် 7 ဝၼ်းၼၼ်ႉ တပ်ႉသိုၵ်းၼႃႈၽိူၵ်ႇမၢႆ 36 သမ်ႉၶိုၼ်းႁုပ်ႈသိမ်းဢဝ်လႃႈသဵဝ်ႈ ၼႂ်းမိုဝ်းၵျႃႇပၢၼ်ႇ။ ၵွပ်ႈၼႃႈၽိူၵ်ႇၶဝ် ၵဵဝ်ႇၵပ်းလူၺ်ႈသိုၵ်းၵမ်ႇၽႃႇပွၵ်ႈၵမ်းသွင်လႄႈ ပုၼ်ႈတႃႇတိုၵ်းၼႂ်းၶၢဝ်းတၢင်းသၢႆသိုၵ်းၼၼ်ႉ ၶဝ်သိုပ်ႇႁဵတ်းသဵၼ်ႈတၢင်းလူင် လီႇတူဝ်ႇ လုၵ်ႉဢဝ်တီႈမိူင်းဢိၼ်းတီးယႃး ဢႃႇသၢမ်ႇ ၶဝ်ႈမႃးၼႂ်းမိူင်းမၢၼ်ႈပွတ်းႁွင်ႇ ၶၢမ်ႈလွႆပၢတ်ႇၵႆႇ လတ်းၶဝ်ႈမႃးၼႂ်းမိူင်းၵွင်း တၢင်းမြစ်ႉၸီးၼႃးၼၼ်ႉၶႃႈၼႃႇ၊ မိူင်းတၢင်းမြစ်ႉၸီးၼႃး တေႃႇထိုင်လႃႈသဵဝ်ႈ တၢင်းယၢၼ်း တေႃႇထိုင်လႃႈသဵဝ်ႈ တၢင်းယၢဝ်းမီး 1030 လၵ်း ယဝ်ႉၵႂႃႇမိူဝ်ႈ 1948 လိူၼ်ၾႅပ်ႉဝႃႇရီႇၼၼ်ႉယဝ်ႉ။ ပၢၼ်လွတ်ႈလႅဝ်းသဝ်းၶေႃ ဝၢႆးလႆႈလွတ်ႈလႅဝ်းသဝ်းၶေႃယဝ်ႉ 1948 ပဵၼ်မႃးလူင်ပွင်ၸိုင်ႈတႆးပွတ်းႁွင်ႇသေ မိူင်းတႆးၸင်ႇမီးၸႄႈတွၼ်ႈဝဵင်းလႄႈၸႄႈဝဵင်း ဢဝ်လႃႈသဵဝ်ႈႁဵတ်းပဵၼ်ငဝ်ႈၸိုင်ႈမိူင်းတႆးပွတ်းႁွင်ႇ ငဝ်ႈၸိုင်ႈဝဵင်း ဝႆႉၶုၼ်ပွင်မိူင်းတဵင်းမိၼ်းၵျီးသေ ပဵၼ်ဝဵင်းပၵ်းလုမ်းယူႇယဝ်ႉ။ ပွင်ႇဝႃႈ ၼႂ်းဝဵင်းလႃႈသဵဝ်ႈႁဝ်း တႄႇပၵ်းတပ်ႉလုမ်းပၢၼ်မႂ်ႇမႃးၼႆႉ တႄႇမိူဝ်ႈပီ 1948 ၼၼ်ႉၶႃႈၼႃႇ။ တီႈမၢႆတွင်းသႃႇသၼႃႇပုတ်ႉထၸဝ်ႈ ယိူင်းဢၢၼ်းႁႂ်ႈပဵၼ်တီႈမၢႆတွင်းသႃႇသၼႃႇပုတ်ႉထၸဝ်ႈၼႆသေ မိူဝ်ႈ 1957 ပီသႃႇသၼႃႇ 2500 ၼီႈတဵမ်ၼၼ်ႉ ၸဝ်ႈၾႃႉလူင် ၸဝ်ႈႁူမ်ႇၾႃႉ ဢွၼ်ႁူဝ်ၼမ်းၼႃႈ ၶႃႈဝၢၼ်ႈၵူၼ်းမိူင်းသေ ၵေႃႇသၢင်ႈႁဵတ်းၵွင်းမူးလူင် တီႈၼိူဝ်လွႆၵၢင်ဝဵင်း လွႆၵၢင်မိူင်းသူႇၼိုင်ႈ။ မိူဝ်ႈပႆႇထိုင် 1962 ၼီႈၼၼ်ႉ ၼႂ်းၸႄႈဝဵင်းလႃႈသဵဝ်ႈ မီးပွၵ်ႉယွမ်ႇ 12 ပွၵ်ႉ၊ ၼိုင်ႈ လႃႈသဵဝ်ႈလူင်၊ သွင် ၶၢႆးႁဵဝ်း၊ သၢမ် ၼမ်ႉပႃၶီး၊ သီႇ မဵဝ်းဝၢၼ်ႇ၊ ႁႃႈ လူင်လေႃႉ၊ ႁူၵ်း ပၢင်ဢူတ်ႇ၊ ၸဵတ်း ၸရေးၵုင်း၊ ပႅတ်ႇ ၸၢမ်ၵွမ်း၊ ၵဝ်ႈ ပွၵ်ႉၵလႃး၊ 10 ပွၵ်ႉၶႄႇ၊ 11 ၼမ်ႉၸဵတ်းလိၼ်း ပွၵ်ႉမၢၼ်ႈ၊ 12 ပွၵ်ႉပၢင်လူမ်း ၼႆယဝ်ႉ ၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ၼင်ႇပီတီႈပဵၼ်မႃး တီႈၼႂ်းဝဵင်းလႃႈသဵဝ်ႈႁဝ်းၶႃႈ ဢၼ်မီး 12 ပွၵ်ႉၼႆႉ တႄႇပဵၼ်မႃး ၸဵမ်မိူဝ်ႈပီ 1957 ၼၼ်ႉၶႃႈၼႃႇ။ ဝတ်ႉၵျွင်းဢၼ်မီးၼႂ်းဝဵင်းၶႃႈၼႃႇ၊ ဝတ်ႉၵျွင်းဢၼ်မီးၼႂ်းဝဵင်းလႃႈသဵဝ်ႈ မိူဝ်ႈပၢၼ်ၼၼ်ႉၶႃႈၼႃႇ။ ဝတ်ႉၵၢင်မိူင်း ဝတ်ႉဝၢၼ်ႈသူႈ၊ ၼိုင်ႈ ဝတ်ႉၵၢင်မိူင်း၊ သွင် ဝတ်ႉဝၢၼ်ႈသူႈ၊ သၢမ် ဝတ်ႉလူင်လေႃႉ၊ သီႇ ဝတ်ႉဝၢၼ်ႈဢၢႆႇၼိူဝ်၊ ႁႃႈ ဝတ်ႉဝၢၼ်ႈဢၢႆႇတႂ်ႈ၊ ႁူၵ်း ဝတ်ႉတေႃးယႃႉ၊ ၸဵတ်း ဝတ်ႉၶၢႆးႁဵဝ်းတႆး ဝတ်ႉၶၢႆးႁဵဝ်းမၢၼ်ႈ၊ ပႅတ်ႇ ဝတ်ႉၸၢမ်ၵွမ်း ဝတ်ႉမဵဝ်းမႃႉ၊ ၵဝ်ႈ ဝတ်ႉၼမ်ႉၸဵတ်းလိၼ်း၊ 10 ဝတ်ႉၵွင်းမူးဝၢၼ်ႈသူႈ၊ 11 ဝတ်ႉပၢင်ဢူတ်ႇ၊ 12 ဝတ်ႉၸရေးၵုင်း မဵဝ်းလႄႈ ၸိူဝ်းၼႆႉ။ ၵူၺ်းဢမ်ႇၵႃး တေႃႇထိုင်မိူဝ်ႈလဵဝ် ဢၼ်ၵေႃႇသၢင်ႈႁဵတ်းဢွၵ်ႇမႂ်ႇထႅင်ႈၵေႃႈ မီးထႅင်ႈတင်းၼမ်ၼႆၶႃႈဢေႃႈ။ မိူဝ်ႈပီ 1962 ၼၼ်ႉ လွင်ႈၽွင်းငမ်းၼမ်ႉပွင်ႈ ဢဝ်ၶဝ်ႈပႃးၵႂႃႇ တီႈၼႂ်းဢိူင်ႇမိူင်းယႆ မိူင်းယေႃ ၼွင်မွၼ် ဢၼ်ၶဝ်ႈၵႂႃႇၼႂ်းဢိူင်ႇသႅၼ်ဝီ ဝၢႆးသေၸဝ်ႈၾႃႉပူတ်းဝၢင်းတမ်းဢမ်းၼၢတ်ႈယဝ်ႉ မိူင်းယႆသႅၼ်ဝီ ပူၵ်းတင်ႈပဵၼ်ဝဵင်းမဵဝ်း ပႅင်ႇၶေႃၶေႃသေ မိူဝ်ႈ 1962 လိူၼ်မၢတ်ႉၶျ်ၼၼ်ႉ မိူင်းယေႃ ၼမ်ႉပွင်ႈ ၼွင်မွၼ် ၸင်ႇပဵၼ်မႃးၼႂ်းဢိူင်ႇလႃႈသဵဝ်ႈ။ ပွင်ႇဝႃႈ တီႈၼႂ်းဝဵင်းလႃႈသဵဝ်ႈၼႆႉ ဢၼ်ၵေႃႇၽႄမၼ်းၼၼ်ႉၶႃႈၼႃႇ မိူၼ်ၸိူင်ႉၼင်ႇ ၼွင်မွၼ်လႄႈ မိူင်းယႆ မိူင်းယေႃၼႆႉ တႄႇၶိုၼ်းၶဝ်ႈမႃး ၼႂ်းတႂ်ႈၽွင်းငမ်းလႃႈသဵဝ်ႈၼႆႉ ၸဵမ်မိူဝ်ႈပီ 1963 ၼၼ်ႉၶႃႈၼႃႇၼေႃႈ။ ဢိူင်ႇလႃႈသဵဝ်ႈၼႆႉ မီးမူႇဝၢၼ်ႈ 12 ဝၢၼ်ႈ၊ ဢိူင်ႇမိူင်းယေႃ ပႅတ်ႇဝၢၼ်ႈ၊ ဢိူင်ႇၼမ်ႉပွင်ႈ သွင်ဝၢၼ်ႈ၊ ဢိူင်ႇၼွင်မွၼ် ၼိုင်ႈဝၢၼ်ႈ။ ထိုင်မႃး 1972 လိူၼ်ၸုၼ်ႇ 14 ဝၼ်း ၶေႃႈပိုၼ်ၽၢဝ်ႇၽၢႆႇတႂ်ႈ ၽၢႆႇၼႂ်းမိူင်း ပီႇထေးယေး မၢႆ 339 လႄႈ မၢႆ 139 ၼၼ်ႉသေ ၸင်ႇၽွတ်ႈၶိုၼ်ႈၸႄႈတွၼ်ႈဝဵင်း မီး 12 ပွၵ်ႉ မူႇဝၢၼ်ႈ 78 ဝၢၼ်ႈ ႁူမ်ႈၵၼ်မီး 539 ဝၢၼ်ႈ။ ၶႂ်ႈမၢႆထိုင် ဢိူင်ႇၼႆႉမီး 78 ဢိူင်ႇသေ ႁူမ်ႈၵၼ်ဝၢၼ်ႈဢွၼ်ႇမၼ်းၼႆႉ တေမီးယူႇ 539 ဝၢၼ်ႈ။ တေႃႇထိုင်ယၢမ်းလဵဝ်ယဝ်ႉ ၶူဝ်းဢၼ်ဢွၵ်ႇၼႂ်းတူင်ႇဝဵင်းလႃႈသဵဝ်ႈၼႆၸိုင် မီးမႆႉသၵ်း မႆႉတိုင်း မႆႉပဝ်း မႆႉမွၵ်ႇသွမ်ႇ ထၢၼ်ႇႁိၼ် ၽွႆႈလႄႈ မၢၵ်ႇႁိၼ်ၶီႈၵၢဝ်ႈ ၸိူဝ်းၼႆႉတင်းၼမ်ၼႆယဝ်ႉၼႆၶႃႈဢေႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈလႆႈႁူႉထိုင်ၵၼ် လွင်ႈပိုၼ်းမိူင်းၵိူတ်ႇၶွင်ႁဝ်း တီႈႁဝ်းယူႇၼၼ်ႉၶႃႈၼႃႇ။ ၼႆၶႃႈ ႁဝ်းပဵၼ်ၵူၼ်းဢၢၼ်ႇမၼ်းၼႆၵေႃႈ ၽိူဝ်ႇဝႃႈ လွင်ႈဢၼ်ဢမ်ႇယၢမ်ႈႁူႉၵေႃႈမီး ဢၼ်ယၢမ်ႈႁူႉမႃးၵေႃႈမီး ဢၼ်ဢမ်ႇယၢမ်ႈႁူႉမႃးၵေႃႈမီး လႆႈမႃးႁူႉၶေႃႈမုၼ်း တဵမ်တဵမ်ထူၼ်ႈထူၼ်ႈ ၸိူင်ႉၼႆၵေႃႈ တုမ်ႇၶိုၼ်ႈၼေႃႈ ပေႃးၵီႈၶႃႈၼေႃႈ။ မိူဝ်ႈႁဝ်းယၢမ်ႈၼင်ႇၼၼ်ၼၼ်ႉ ႁဝ်းဢမ်ႇႁူႉထိုင်လွင်ႈပိုၼ်းႁဝ်းမိူင်းႁဝ်းၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ဢၼ်ၸူမ်းသိူဝ်းႁၢၼ်ႉၸႂ်တႄႉတႄႉ တီႈဢဝ်လႆႈဢဝ်မႃးလူဢၢၼ်ႇၽတ်းႁေႃးၼႄ ပီႈၼွင်ႉဢူၺ်းၵေႃႉႁဝ်းၶဝ်ၼၼ်ႉၶႃႈၼႃႇၼေႃႈ။ ၼႃႈလိၼ်တၢင်းၵႂၢင်ႈ ပေႃးဢဝ်တီႈဝဵင်းလႃႈသဵဝ်ႈၶႃႈၼႃႇ ၼႃႈလိၼ်တၢင်းၵႂၢင်ႈမၼ်းၼႆႉ ပေႃးဢဝ်သၢႆၼၢင်းလုမ်ႈၾႃႉဝႃႈၼႆၸိုင် မီးသၢႆၼၢင်း ၼႃႈတၢင်းႁွင်ႇ 22 တီႇၵရီႇ 36 မဵတ်ႉ 53 သႅၵ်ႉ၊ 22 တီႇၵရီႇ 31 မဵတ်ႉ 27 သႅၵ်ႉ ၼႃႈဝၼ်းဢွၵ်ႇ သၢႆၶႂၢင် 97 တီႇၵရီႇ 31 မဵတ်ႉ 11 သႅၵ်ႉ လႄႈ 98 တီႇၵရီႇ 33 မဵတ်ႉ 48 သႅၵ်ႉ ၼႆယဝ်ႉ။ သုင်သေၼမ်ႉပၢင်ႇလၢႆႇ 2000 ၼႃႈတၢင်းသုင် သုင်သေၼမ်ႉပၢင်ႇလၢႆႇ 2008 ထတ်း။ ၽၢႆႇဢွၵ်ႇၸႄႈဝဵင်း မီးၼမ်ႉၶူင်း လႄႈ ၸႄႈဝဵင်းၵုၼ်လူင်၊ ၽၢႆႇႁွင်ႇ မီးၸႄႈဝဵင်းသႅၼ်ဝီ၊ ၽၢႆႇတူၵ်း မီးၸႄႈဝဵင်းသီႇပေႃႉ လႄႈ ၸႄႈဝဵင်းၼမ်ႉတူႈ၊ ၽၢႆႇၸၢၼ်း မီးၸႄႈဝဵင်းမိူင်းယႆ လႄႈ ၸႄႈဝဵင်းတၢင်ႉယၢၼ်း လွမ်ႉႁွပ်ႈဝႆႉယဝ်ႉ ၼႆၶႃႈဢေႃႈ။ ပွင်ႇဝႃႈ ၼႂ်းလႃႈသဵဝ်ႈႁဝ်းၼႆႉ ပဵၼ်သုၼ်ၵၢင် ပဵၼ်သုၼ်ၵၢင် တီႈၸႄႈဝဵင်းဢွၼ်ႇၸိူဝ်းၼႆႉ ၼႆၼၼ်ႉၶႃႈၼႃႇ။ ပိူင်ၽွတ်ႈတမ်းဝၢင်းဝဵင်း ၼႆၶႃႈဝႃႈၼေႃႈ။ ဝဵင်းလႃႈသဵဝ်ႈၼႆႉ ပဵၼ်ဝႆႉသၢမ်တွၼ်ႈ ယၼ်ပဵၼ်သၢမ်ၶႃၵဵင်း။ ပေႃးဢဝ်ပွၵ်ႉမၼ်းဝႃႈ မီး 12 ပွၵ်ႉ။ တွၼ်ႈၼိုင်ႈ ပဵၼ်ထုင်ႉပၢင်ႇပဵင်း ပဵၼ်တီႈလႃႈသဵဝ်ႈလူင်။ တွၼ်ႈၼိုင်ႈ ပဵၼ်ၶူင်ႈယၢၼ်း ပဵၼ်တၢင်းပဵမ်ႉဝၢၼ်ႈၶၢႆးႁဵဝ်း ၶႃးႁဵဝ်း မိူဝ်ႈလဵဝ်ပဵၼ်ၶႃးႁဵဝ်း မၢင်ၵေႃႉၵေႃႈႁွင်ႉၶၢႆးႁဵဝ်း မၢင်ၵေႃႉၵေႃႈႁွင်ႉၶႃးႁဵဝ်းၶႃႈၼေႃႈ။ ထႅင်ႈတွၼ်ႈၼိုင်ႈ ပဵၼ်လွႆဢုၼ်ႇလွႆသုင် ပဵၼ်တီႈလွႆယဵဝ်ႈၼႆယဝ်ႉ။ ၼႂ်းၵၢင်မၼ်း မီးလွႆၵၢင်မိူင်း လွႆၵၢင်ဝဵင်း မိူဝ်ႈလဵဝ်တႄႉႁွင်ႉဝႃႈ ၽြႃးလွႆၵၢင်ဝဵင်း ၽြႃး 2500 ၼၼ်ႉၶႃႈၼႃႇ တႃႇတၼႃႇ 2500 ၼၼ်ႉၶႃႈၼႃႇၼေႃႈ။ လွႆယဵဝ်ႈ လႃႈသဵဝ်ႈလူင် ၶၢႆးႁဵဝ်း လွႆယဵဝ်ႈၼႆႉ ပၼ်ႇတူင်ႇဝႆႉ ၼႂ်းသၢမ်ၸဵင်ႇ ၸိူင်ႉၼႆ ၼႆၶႃႈဝႃႈၼေႃႈ။ လႃႈသဵဝ်ႈလူင် လႃႈသဵဝ်ႈလူင်ၼႆႉ ယွၼ်ႉပိူဝ်ႈတိုၼ်းပဵၼ်ဝၢၼ်ႈလူင်လႄႈ ၸင်ႇႁွင်ႉဝႃႈ လႃႈသဵဝ်ႈလူင် ၼႆၶႃႈဢေႃႈ။ ၶၢႆးႁဵဝ်း ၶၢႆးႁဵဝ်းၼႆႉ ၵွပ်ႈမၼ်းပဵၼ်တီႈၶူင်ႈတီႈယၢၼ်း မီးၼွင်မီးၶၢႆး မီးမွၵ်ႇႁဵဝ်းလိူင်ႇၼမ်လႄႈ ၸင်ႇႁွင်ႉဝႃႈ ၶၢႆးႁဵဝ်း ႁိုင်မႃးပဵၼ်ၵႂႃႇ ၶႃးႁဵဝ်း ၼႆယဝ်ႉ ၼႆၶႃႈဢေႃႈ။ လွႆယဵဝ်ႈ ၵွပ်ႈပိူဝ်ႈၵႃႇၸၢႆးလူင် ၵၢပ်ႈဢဝ်သွင်ၼၢင်းပီႈၼွင်ႉ မိၼ်မႃးလဵပ်ႈတီႈၵုင်းလွႆၸိူဝ်းၼႆႉလႄႈ ၸင်ႇဢဝ်ႁွင်ႉၸွမ်း ဢၼ်ႁွင်ႉပၢဝ်ႇဝႃႈ ယဵဝ်ႈလူင်ဢိူဝ်ႈ ယဵဝ်ႈလူင်ဢိူဝ်ႈ ၼႆၼၼ်ႉသေ ၸင်ႇႁွင်ႉႁိၵ်ႈဝႃႈ လွႆယဵဝ်ႈ ၼႆယဝ်ႉ။ သမ်ႉမီးတၢင်းႁူင်းထၢတ်ႈသိၼ်ႇ ပွင်ႇဝႃႈ ယုၵ်ႉသိၼ်ႇယုင်ႇၼၼ်ႉၶႃႈၼႃႇ မိူဝ်ႈပေႃးပဵၼ်ႁူင်းၼင်ၼၼ်ႉၶႃႈၼႃႇၼေႃႈ။ သမ်ႉမီးထႅင်ႈတၢင်းႁူင်းၼင် ႁူင်းထၢတ်ႈသိၼ်ႇၼႃႇ မိူင်းႁဝ်းပိူၼ်ႈၼႆႉႁွင်ႉထၢတ်ႈသိၼ်ႇ တႄႇဝႃႈပေႃးပဵၼ်ၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ ယုၵ်ႉသိၼ်ႇယုင်ႇၼၼ်ႉၶႃႈၼႃႇၼေႃႈ။ တေမီးသၢမ်လင်ၶႃႈၼေႃႈ။ ၸိုဝ်ႈမၼ်းႁွင်ႉဝႃႈ ႁူင်းထၢတ်ႈသိၼ်ႇ ဢွင်ႇသီႇရိ ၼႆၶႃႈၼႃႇ ဢွင်ႇတီႇရိ ၼၼ်ႉၶႃႈၼႃႇၼေႃႈ။ ႁူင်းထၢတ်ႈသိၼ်ႇ ယႃႉထၢႆႉ ၼႆၶႃႈၼႃႇ ယႃႉထၢႆႉ မိူဝ်ႈလဵဝ်တႄႉပဵၼ်ၵႂႃႇတီႈဢၼ်ႁူင်းသဝ်းယႂ်ႇယႂ်ႇၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈပဵၼ်တီႇတႃႇဢေး ၸိူဝ်းၼႆႉ ၼႆၶႃႈဝႃႈၼေႃႈ။ တီႈၼႂ်းဝဵင်းလႃႈသဵဝ်ႈ မိူဝ်ႈပၢၼ်ၵူႈပွၵ်ႈၼၼ်ႉ ပိူၼ်ႈယင်းလႄႇၵၼ်တူၺ်း ယုၵ်ႉသိၼ်ႇ ပိူၼ်ႈႁွင်ႉဢီႈသင်ၼႆႉ မိူဝ်ႈပၢၼ်ၼၼ်ႉ ၶႃႈယင်းဢမ်ႇတၼ်းၶိုတ်းၵွၼ်ႇၶႃႈၼႃႇ။ ၸၢဝ်းၶိူဝ်း သဵၼ်ႈမၢႆႁူဝ်ၵူၼ်း မိူဝ်ႈ 1999 ၼီႈ ဢၼ်ၵူၼ်ႇထတ်းၵဵပ်းဝႆႉ မီးၸၢႆး 117,737၊ ယိင်းမီး 114,601 ၵေႃႉ၊ ႁူမ်ႈၵၼ်မီး 232,338 ၵေႃႉယဝ်ႉ။ ၸၢဝ်းတႆးယူႇသဝ်းၼမ်သေပိူၼ်ႈ တၢင်ႇၸၢဝ်းၶိူဝ်းမီးၼႂ်းထၢၼ်ႈသွင်၊ ၸၢဝ်းၶိူဝ်းမၢၼ်ႈမီးထၢၼ်ႈသၢမ်၊ ၸၢဝ်းၶိူဝ်းၶၢင်မီးထၢၼ်ႈသီႇ၊ ၸၢဝ်းၶိူဝ်းလွႆမီးထၢၼ်ႈႁႃႈ ၼႆၶႃႈဝႃႈၼေႃႈ။ မိူဝ်ႈပၢၼ်ၼၼ်ႉၼႆႉ ၵူၼ်းလွႆတၢင်ႇၸၢဝ်းၶိူဝ်းဝႃႈၸိူဝ်းၼႆႉ ၸၢဝ်းၶိူဝ်းၶႄႇဝႃႈၸိူဝ်းၼႆႉ ဢမ်ႇပေႃးၼမ်၊ တႄႇဝႃႈမိူဝ်ႈလဵဝ်တႄႉၵေႃႈ မီးၼမ်မႃးၼႃႇၼႃႇယဝ်ႉၶႃႈၼေႃႈ။ ပၢႆးမၢၵ်ႈမီး လွင်ႈပၢႆးမၢၵ်ႈမီး မီးဝႆႉ ၵၢတ်ႇလႃႈသဵဝ်ႈလူင်၊ ၵၢတ်ႇဝၢၼ်ႈသူႈ၊ ၵၢတ်ႇလွႆယဵဝ်ႈ၊ ၵၢတ်ႇပူႇတႃႇ လိူဝ်သေၼၼ်ႉ ၸွမ်းပွၵ်ႉလႂ်ပွၵ်ႉၼၼ်ႉၵေႃႈ မီးဝႆႉၵၢတ်ႇဢွၼ်ႇ ႁင်းၽႂ်ႁင်းမၼ်းယဝ်ႉ။ ၵၢတ်ႇၵၢင်ၶမ်ႈသမ်ႉ ၵၢတ်ႇဢၼ်ၶၢႆတီႈႁိမ်းႁူင်းထၢတ်ႈသိၼ်ႇ ဢွင်ႇသီႇရိ ၵိုၼ်းလိူဝ်သေပိူၼ်ႈယဝ်ႉ။ ပိူင်ၼိုင်ႈၵေႃႈ ၵွပ်ႈတေႃႇတၢင်းၵပ်းသိုပ်ႇမိူင်းၶႄႇလႄႈ ပဵၼ်တီႈၵႃႉၶၢႆၶိူင်ႈၶူဝ်းၵူႈပိူင်ပိူင် တႃႇသူင်ႇၶိုၼ်ႈမိူင်းၶႄႇ။ ပိူင်ၼိုင်ႈသမ်ႉ ပဵၼ်တီႈၵႃႉၶၢႆၶိူင်ႈၶူဝ်းဢၼ်လုၵ်ႉမိူင်းၶႄႇမႃးယဝ်ႉလႄႈ လိူဝ်သေၼၼ်ႉ ၵၢၼ်ၽုၵ်ႇသွမ်ႈၶဝ်ႈ ၶဝ်ႁႆႈ ၶဝ်ၵၢပ်ႇ ၶဝ်ၶႄႇ ၽၵ်းယိူဝ်ႈၼၢင်းၶဵဝ် ၵူႈပိူင်ပိူင်။ ၸၢဝ်းတႆးၵမ်ႈၼမ်သမ်ႉ ႁဵတ်းႁႆႈႁဵတ်းၼႃး ၵႃႉၶၢႆလဵင်ႉတွင်ႉ ႁင်းၽႂ်မၼ်းယဝ်ႉ ၼႆၶႃႈဝႃႈၼေႃႈ။ ပၢႆးပိင်ႇၺႃႇ လွင်ႈပၢႆးပိင်ႇၺႃႇ မီးႁူင်းႁဵၼ်းၸၼ်ႉသုင်ႁူၵ်းလင် တႃႇၸၢဝ်းၶႄႇ လိၵ်ႈၶႄႇ ႁူမ်ႈၵၼ်သွၼ်ၸွမ်းလိၵ်ႈမၢၼ်ႈ။ မိူဝ်ႈပၢၼ်ၼၼ်ႉၶႃႈၼႃႇ ၶႄႇၼႆႉ တိုၵ်ႉသွၼ်ၸွမ်းလိၵ်ႈမၢၼ်ႈၵူၺ်း။ လိၵ်ႈၶႄႇ တီႈႁူင်းႁဵၼ်းၸၼ်ႉငဝ်ႈယူႇယဝ်ႉ။ ႁူင်းႁဵၼ်းတီႈသွၼ်လိၵ်ႈၸၢဝ်းၶႄႇ မီးသီႇလင်ယဝ်ႉ။ လိူဝ်ၼၼ်ႉ တွၼ်ႈတႃႇၸၢဝ်းၵိူဝ်းယမ် ဢိတ်ႉသလၢမ်ႇၶဝ်တႄႉ ႁူမ်ႈသွၼ်ၸွမ်းလိၵ်ႈမၢၼ်ႈလႄႈ ၵျၢမ်းၵူဝ်ႇလမ်ႇ ႁူင်းႁဵၼ်းလင်ၼိုင်ႈယဝ်ႉ။ တွၼ်ႈတႃႇလိၵ်ႈတႆးတႄႉ ၵူၺ်းလႆႈပိုင်ႈဢိင်သွၼ်ဢဝ် တီႈဝတ်ႉသင်ႇၶၸဝ်ႈၵူၺ်း။ လိူဝ်သေၼၼ်ႉ ပႆႇႁၼ်မီးႁူင်းႁဵၼ်းသေတီႈ ၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ဢမ်ႇပေႃး ၸႅမ်ႈပေႃးလီၸွမ်းၼၼ်ႉၶႃႈၼႃႇ တီႈဢၼ်ပဵၼ်ၵူၼ်းတႆး ယူႇသဝ်းၼမ်သေပိူၼ်ႈသေတႃႉၵေႃႈၼႆ ႁဝ်းဢမ်ႇမီးႁူင်းႁဵၼ်းပဵၼ်ႁင်းၶေႃႁဝ်းၼၼ်ႉၶႃႈၼႃႇၼေႃႈ။ ၸၢဝ်းၵိူဝ်းယမ် လွင်ႈၸၢဝ်းၵိူဝ်းယမ်တႄႉၵေႃႈ ပဵၼ်ၸၢဝ်းပုတ်ႉထၼမ်သေပိူၼ်ႈ။ လိူဝ်သေၼၼ်ႉ မီးဝႆႉၸၢဝ်းၶရိယၼ်ႇ ႁိၼ်ႇတူႇ မုသလိမ်ႇ ၸိူဝ်းၼႆႉယဝ်ႉ ယူႇသဝ်းၵိၼ်သၢင်ႈၸွမ်းၵၼ် ၼႆၶႃႈဝႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၸၢဝ်းၶိူဝ်းဢၼ်ယူႇတီႈၼႂ်းဝဵင်းလႃႈသဵဝ်ႈႁဝ်း တေႃႇထိုင်ယၢမ်းလဵဝ်ၵေႃႈ ၸၢဝ်းၶိူဝ်းၸိူဝ်းၼႆႉၵေႃႈ ယင်းတိုၵ်ႉမီးမိူၼ်ၵဝ်ႇ ၶႂ်ႈၼမ်မႃးလိူဝ်သေၵဝ်ႇၼၼ်ႉၶႃႈၼႃႇ။ လွင်ႈၾိင်ႈငႄႈၾိင်ႈထုင်း လွင်ႈၾိင်ႈငႄႈၾိင်ႈထုင်းတႄႉၵေႃႈ မီးၾိင်ႈငႄႈၸၢဝ်းၶိူဝ်းတႆး ၸၢဝ်းၶိူဝ်းမၢၼ်ႈ ၸၢဝ်းၵလႃး ၸၢဝ်းၶႄႇ တႄႇၵႂႃႇၸၢဝ်းၶိူဝ်းဢၼ်ယူႇသဝ်းတင်းသဵင်ႈ မီးသုၼ်ႇထိမ်းသိမ်းၾိင်ႈငႄႈႁင်းၽႂ်မၼ်းယူႇယဝ်ႉ။ လိူဝ်သေၼၼ်ႉ တွၼ်ႈတႃႇၾိင်ႈငႄႈတႆး မီးဝႆႉႁူင်းႁေႃၵေႃလိၵ်ႈလၢႆးလႄႈၾိင်ႈငႄႈတႆးလင်ၼိုင်ႈ။ ဢၼ်ၼႆႉတႄႉၵေႃႈ ႁူင်းႁေႃၵေႃလိၵ်ႈလၢႆးလႄႈၾိင်ႈငႄႈတႆးၼႆႉၵေႃႈ မီးတီႈၵျွင်းၽၢႆႇပုၼ်ႉ ၵျွင်းၵၢင်မိူင်းၼၼ်ႉၶႃႈၼႃႇ ပွၵ်ႉတီႈႁိမ်းၶူဝ်လွင်းၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉၵေႃႈ တေႁူႉၵၼ်ယူႇ တေႃႇထိုင်မိူဝ်ႈလဵဝ်ၵေႃႈ ယင်းတိုၵ်ႉမီးဝႆႉယူႇၶႃႈ။ ၵူၺ်းၵႃႈဝႃႈ တွင်းမၼ်းတင်းတိုၵ်ႉလွတ်ႈလႅဝ်း တိုၵ်ႉၸႂ်ႉလႆႈမိူၼ်ၵူႈပွၵ်ႈၵူႈၽဝ်ႇၼႆတႄႉၵေႃႈ ႁဝ်းၵေႃႈၽၢတ်ႇယၢၼ်ႁေႃယၢၼ်ႁိူၼ်းမႃးယဝ်ႉ ႁဝ်းၵေႃႈဢမ်ႇပေႃးႁူႉထိုင် ဢမ်ႇပေႃးလႆႈႁူႉၸွမ်းယဝ်ႉၼၼ်ႉၶႃႈၼႃႇ။ လွင်ႈၵပ်းသိုပ်ႇဝဵင်းလႃႈသဵဝ်ႈၼႆႉ လိၵ်ႈလၢႆးလႄႈၵႂၢမ်းလၢတ်ႈၶႃႈၼေႃႈ၊ လိၵ်ႈတႆး ၵႂၢမ်းတႆး၊ လိၵ်ႈမၢၼ်ႈလႄႈၵႂၢမ်းမၢၼ်ႈ ၸႂ်ႉတိုဝ်းၼမ်လိူဝ်သေပိူၼ်ႈ။ လိူဝ်သေၼၼ်ႉ ၵႂၢမ်းၶႄႇ လိၵ်ႈၶႄႇၵေႃႈ ၵူၼ်းၸႂ်ႉတိုဝ်းၼမ်လိူဝ်မႃးတႄႉတႄႉ။ တေႃႈလဵဝ်တႄႉၵေႃႈ လိၵ်ႈၶႄႇၼမ်သေပိူၼ်ႈ လိၵ်ႈမၢၼ်ႈၵေႃႈၼမ်သေပိူၼ်ႈ၊ တႆးႁဝ်းတႄႉၵေႃႈ တေဢမ်ႇပေႃးၶႂ်ႈမီးယဝ်ႉၶႃႈၼႃႇ။ လွင်ႈၵပ်းသိုပ်ႇဝဵင်းလႃႈသဵဝ်ႈၼႆႉ ပုၼ်ႈတႃႇမိူင်းတႆးပွတ်းႁွင်ႇ လႄႈဝႃႈပဵၼ်သုၼ်ၵၢင် တီႈၵပ်းသိုပ်ႇတိတ်းတေႃႇၵူႈဝဵင်းဝဵင်းၼၼ်ႉယဝ်ႉ။ သဵၼ်ႈတၢင်းလူင် ဢၼ်လုၵ်ႉဝဵင်းလိူဝ်ႇ ၵပ်းသိုပ်ႇၸူးထိုင်မူႇၸေႊ မိူင်းၶႄႇၼၼ်ႉၵေႃႈ လႆႈလတ်းၶၢမ်ႈဝဵင်းလႃႈသဵဝ်ႈၼႆႉလႄႈ ပဵၼ်ဝဵင်းဢၼ်လမ်ႇလွင်ႈၼႂ်းမိူင်းတႆးပွတ်းႁွင်ႇယဝ်ႉ။ လိူဝ်သေၼၼ်ႉ လုၵ်ႉလႃႈသဵဝ်ႈ ၽႄႈၵႂႃႇၽၢႆႇဢွၵ်ႇၸိုင် သဵၼ်ႈတၢင်းၵႃးႁွတ်ႈပွင်ႇထိုင်ၼမ်ႉပွင်ႈ ႁူဝ်ယႃႉ မိူင်းယႆ မိူင်းသူႈ၊ ၶိုၼ်းလုၵ်ႉႁူဝ်ယႃႉၵႂႃႇပွင်ႇႁွတ်ႈထိုင်တၢင်ႉယၢၼ်း မိူင်းသူႈ ပၢင်ယၢင်း ပၢင်သၢင်း ၸိူဝ်းၼႆႉယဝ်ႉ။ သဵၼ်ႈတၢင်းၵႃးဢၼ်ၵႂႃႇတၢင်းတူၵ်းသမ်ႉ ပွင်ႇႁွတ်ႈထိုင် ၼမ်ႉတူႈ ပၢင်ႁႆး မၢၼ်ႈတူင်ႈ မိူင်းယဵၼ် ၸိူဝ်းၼႆႉယဝ်ႉ။ သီႇပေႃႉ ၵျွၵ်ႉမႄး ၼွင်ၶဵဝ် ၸိူဝ်းၼႆႉၵေႃႈ မီးဝႆႉၼိူဝ်သဵၼ်ႈတၢင်းလူင် ဢၼ်လူင်းၵႂႃႇၸူးဝဵင်းလိူဝ်ႇ ဝဵင်းမၼ်းတလေးၼၼ်ႉယဝ်ႉ ၼႆၶႃႈဝႃႈၼေႃႈ။ ၾိင်ႈၾႃႉ လွင်ႈၾိင်ႈၾႃႉရႃႇသီႇသမ်ႉ ၶၢဝ်းမႆႈထိုင် ၶၢဝ်းမႆႈႁႅင်းႁႅင်းၵေႃႈ ထိုင် 30 ဢူင်းသႃ၊ ၶၢဝ်းၵတ်းတီႈတႅမ်ႇသုတ်းၵေႃႈ 0.9 ဢူင်းသႃၼၼ်ႉၶႃႈၼႃႇ။ တၢင်းၾိင်ႈၾႃႉရႃႇသီႇ ၼႂ်းမိူင်းႁဝ်းၼၼ်ႉၶႃႈၼေႃႈ၊ တၢင်းၵတ်းတၢင်းမႆႈမၼ်းၼၼ်ႉၶႃႈၼႃႇ။ ၽၢႆႇလွင်ႈလဵၼ်ႈႁႅင်းဝႃႈၸိူင်ႉၼႆၵေႃႈ တေမီးဝႆႉဝၢင်းမၢၵ်ႇၼင် ဢႃးၵသႃးၵူၼ်းၼၼ်ႉၶႃႈၼႃႇ ယႂ်ႇယႂ်ႇလူင်ဢၼ်ၼိုင်ႈ၊ ဝၢင်းပွၵ်ႉၵွပ်ႉဢၼ်ၼိုင်ႈ။ လိူဝ်သေၼၼ်ႉၵေႃႈ ၸွမ်းပွၵ်ႉလၢႆပွၵ်ႉၼၼ်ႉၵေႃႈ မီးဝၢင်းတီႈလဵၼ်ႈႁႅင်း ႁင်းၽႂ်ႁင်းမၼ်းယူႇယဝ်ႉ ၼႆၶႃႈဝႃႈၼေႃႈ။ မူၺ်ႇတေႃႇထၢတ်ႈၸႅတ်ႈ တီႈၼႂ်းမိူင်းလႃႈသဵဝ်ႈႁဝ်းၶႃႈၼႆႉ တေမီးယူႇ ၼိုင်ႈ ၵွင်းမူးမူၺ်ႇတေႃႇမိူင်းတဵမ်၊ သွင် မူၺ်ႇတေႃႇမိူင်းပၢႆ၊ သၢမ် လွႆၸၢၵ်ႈမိူင်းယေႃ ၸိူဝ်းၼႆႉ ၼႆၶႃႈဢေႃႈ။ ဢွင်ႈတီႈၸိုဝ်ႈသဵင်လိုဝ်းလင်သေပိူၼ်ႈ ၼိုင်ႈ ၵွင်းမူးယၼ်ႇတၢႆးဢွင်ႇ၊ သွင် ၵွင်းမူးလူင်မႁႃႇမျၢၼ်ႇမုၼိ၊ သၢမ် ႁိူၼ်းႁေႃဝဵင်း၊ သီႇ ၼမ်ႉပုင်ႇ ဢၼ်ႁွင်ႉဝႃႈ ယေႇပူႇသၢၼ်း ၼမ်ႉဢုၼ်ႇၼၼ်ႉၶႃႈၼႃႇ၊ ႁႃႈ ၵွင်းမူး 2500 တႃႇတၼႃႇ 2500 ၼၼ်ႉၶႃႈၼေႃႈ၊ ႁူၵ်း ၵွင်းမူးၽြႃးဝၢၼ်ႈသူႈ၊ ၸဵတ်း ၽြႃးဢိၼ်းသၢၼ် ဝတ်ႉသီႇရိမင်ႇၵလႃႇဝၢၼ်ႈသူႈ၊ ပႅတ်ႇ ဝတ်ႉၵၢင်မိူင်း၊ ၵဝ်ႈ ဝတ်ႉႁူမ်ႈယဵၼ် တီႈၽိုၵ်းၵၢၼ်တြႃးဝိပသ်သၼႃႇ၊ 10 ဝတ်ႉထမ်ႈၶမ်း၊ 11 ၼမ်ႉမေႃႇသူမ်ႈ၊ 12 ၼမ်ႉသဵဝ်ႈ၊ 13 လွႆၸၢင်ႉ၊ 14 လွႆမႃၵဵဝ်ႇႁူးလႅင်း ၼႆၶႃႈၼေႃႈ။ ဢၼ်ၼႆႉတႄႉ ၶႃႈၵေႃႈဢမ်ႇယၢမ်ႈငိၼ်းၶႃႈၼႃႇ။ 15 ၵၢတ်ႇလူင်လႃႈသဵဝ်ႈ၊ 16 ႁူင်းယႃလူင်လႃႈသဵဝ်ႈ၊ 17 ၸၼ်ႉၸွမ်လႃႈသဵဝ်ႈ၊ 18 ၸၼ်ႉၸွမ်ၶွမ်ႇပိဝ်ႇတိူဝ်ႇ၊ 19 ၸၼ်ႉၸွမ်ၶူဝ်းလၢႆးပိင်ႇၺႃႇ၊ 20 ၼမ်ႉတူၵ်းတၢတ်ႇဝၢၼ်ႈသၢင်း၊ 21 ၵျွင်းၶႄႇ တရုတ်ႈပုင်ႇၸၢဝ်းၼၼ်ႉၶႃႈၼႃႇ၊ 22 ၼမ်ႉယၢဝ်း ၸိူဝ်းၼႆႉၵူၺ်းဢမ်ႇၵႃး တီႈလီၶဝ်ႈၸႂ် ဢၼ်ဢမ်ႇလႆႈလၢတ်ႈပႃးၵေႃႈ မီးထႅင်ႈတင်းၼမ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶႃႈၵဵပ်းဢဝ်မႃးတီႈၼႂ်းဝႅပ်ႉသၢႆႉၶွင် VPK ၼႆၶႃႈၼႃႇ။ ၽိုၼ်ဢိင်မၼ်းတႄႉၵေႃႈ မီးလၢႆလၢႆတီႈၶႃႈဢေႃႈ။ တေမိူၼ်ၸိူင်ႉၼင်ႇ တၶၢဝ်သယိၼ်း ၽိုၼ်ဢိင်မၼ်းတႄႉၵေႃႈ တေမီး ၶယၢႆႇမီႇပုင်ႇ သျၢၼ်းပီႇၼႄႇ တွင်ႇပၢႆး ၼႆၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ တေမီး ပႃႇမၢႆတွင်း ပီႇၵွၼ်ႇငိုၼ်း ပရိတိ သလမႃႇပလႃႇ ၵႅၼ်ႇၸဝ်ႈ တူင်ႇဝဵင်းလႃႈသဵဝ်ႈ မိူဝ်ႈပီ 2010 ၶႃႈၼေႃႈ။ ပေႃးယဝ်ႉၵေႃႈ တေမီးထႅင်ႈ ပႃႇမၢႆတွင်း ပီႇၵွၼ်ႇငိုၼ်း ပရိယတ်ႉတိ သထမ်ႇမပလႃႇ ၵႅၼ်ႇၸဝ်ႈ တူင်ႇဝဵင်းလႃႈသဵဝ်ႈ မိူၼ်ၵၼ်ၶႃႈ မိူဝ်ႈပီ 2010 မိူၼ်ၵၼ်ၶႃႈၼေႃႈ။ ၸိူဝ်းၼႆႉၼႆႉ ပဵၼ်ပိုၼ်းလႃႈသဵဝ်ႈႁဝ်းၶႃႈၼႆႉၵေႃႈ သုတ်းယဝ်ႉၵႂႃႇယဝ်ႉ တီႈၼႆႈၶႃႈဢေႃႈ။ ၵေႃႈၽၢၵ်ႇတိတ်းတၢမ်း ၽၢၵ်ႇတူၺ်းၸွမ်းပၼ် တေႃႇပေႃးသုတ်းၶႃႈၼႃႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉ တီႈမႃးထွမ်ႇငိၼ်းပၼ် ဝၼ်းမိူဝ်ႈၼႆႉၶႃႈ။ မႂ်ႇသုင်ၶႃႈ။